ပီပုတ်ႉထသႃႇသၼႃႇ 2569 ဝႃႇ၊ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ်၊ လိူၼ် 8 လွင်ႈ 8 ၶမ်ႈ၊ ပီၶရိတ်ႉ ဝၼ်းထီႉ 18 လိူၼ်ၸုၼ်ႇ ပီ 2025 ပဵၼ်ပၢင်သၢင်း တိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူင် ဢိူင်ႇမိူင်းလင်း မိူင်းၵဵင်းတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ၸၢင်ႈတိုဝ်းၵမ် ပတိပတ်ႉဝိပတ်ႉသၼႃႇ ယၢင်ႈတၢင်းၶဝ်ႈၸူးၽြႃးၼိပ်ႉပၢၼ်ႇ ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃပၢႆၵုတ်ႇ ၶႃၶႂႃဝၢင်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉဝၢင်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းႁဝ်းသွင်ၶွၼ်ၼၼ်ႉ ဢဝ်ဝႆႉတၢင်းၼိူဝ်တၢၵ်ႇႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယဝ်ႉ ယႃႇပေၶဵင်ႈၼႃႈ၊ ယဝ်ႉၵေႃႈ ယႃႇပေယၢၼ်းၼႃႈ။ ပေႃးမၼ်းၶဵင်ႈပူၼ်ႉ မၼ်းၵေႃႈၸၢင်ႈၵၼ်ႇသၼ်ႇ ၶႂ်ႈႁွင်ႉ ၶႂ်ႈႁႆႈ။ ပေႃးမၼ်းယၢၼ်းၼႃႈၼႆ သမ်ႉၶႂ်ႈလပ်းၶႂ်ႈၼွၼ်းၼႆႉ မၼ်းပဵၼ်ထိၼမိတ်ႉထၼၼ်ႉၼႃႇ။ ပေႃးငေႃးပူၼ်ႉတီႈၼႃႈၵေႃႈ ၸွင်ႇဝႃႈ မၸ်ႉၸျိမပတိပတႃႇၼၼ်ႉၼႃႇ၊ မၸ်ႉၸျိမပတိပတႃႇၼၼ်ႉ ယႃႇပေၶဵင်ႈၼႃႈဝႃႈ ယႃႇပေယၢၼ်းၼႃႈဝႃႈ။ ပေႃးဝႃႈတူဝ်ႁဝ်းၶဵင်ႈ ၸႂ်ႁဝ်းၵေႃႈၶဵင်ႈဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၼႆႉယွၼ်ႇယၢၼ်းဢႃႈ။ ပေႃးႁဝ်းဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼႆၵေႃႈ ပွင်ႇဝႃႈ မၸ်ႉၸျိမၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ သဵၼ်ႈတၢင်းတီႈမၼ်းၶဵင်ႈပူၼ်ႉၼၼ်ႉ ပဵၼ်သဵၼ်ႈတၢင်းၶွင်သတိ၊ တီႈမၼ်းယၢၼ်းပူၼ်ႉၼၼ်ႉ ပဵၼ်သဵၼ်ႈတၢင်းၶွင်သမႃႇထိ။ တႄႇဝႃႈ ႁဝ်းမႃးၸၢင်ႈတိုဝ်းၵမ် ဝိပတ်ႉသၼႃႇၼႆႉ သဵၼ်ႈတၢင်းပိင်ႇၺႃႇၼႆႉ မၼ်းပဵၼ်သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ။ သဵၼ်ႈတၢင်းသတိၼႆႉ မၼ်းတေပဵၼ် ရူႇပၽူမ်ႇ ဢရူႇပၽူမ်ႇ။ သဵၼ်ႈတၢင်းသမႃႇထိၼၼ်ႉၼႆႉၵေႃႈ မၼ်းတေပဵၼ်ရူႇပၽူမ်ႇ ဢရူႇပၽူမ်ႇ။ ၸွင်ႇဝႃႈ ပိူင်လူင်မၼ်းတႄႉၵေႃႈ ဢဝ်ပၺ်ႇၺႃႇႁဝ်းၼႆႉ ဢဝ်ပိင်ႇၺႃႇႁဝ်းၼႆႉ ဢၼ်လႂ်တီႈမၼ်းၵိူတ်ႇၶိုၼ်ႈ ပေႃးၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းၵေႃႈလူဝ်ႇႁတ်းဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ပေႃးဝႃႈမၼ်းပဵၼ်လၢႆးသုၵ်ႉသၵ်ႉၼႃႇၼႆ ဢမ်ႇႁူႉတေဢဝ်ပိင်ႇၺႃႇတီႈလႂ်မၼ်းတတ်းၼႆၼႆႉ ႁဝ်းလူဝ်ႇမီးတၢင်းဢူတ်းဢႃႈ။ ပေႃးၼင်ႈယဝ်ႉၵေႃႈ ႁဝ်းဢထိထၢၼ်ႇၶွင်ႁဝ်းၼႆႉ ယႃႇပေမၼ်းလူႉ။ ၼႂ်းၵႄႈသဵၼ်ႈတၢင်းတီႈဢၼ်ႁဝ်းသိုပ်ႇၵႂႃႇၼႆႉ ႁဵတ်းႁိုဝ်ၵေႃႈယဝ်ႉဢႃႈ လီၵေႃႈယဝ်ႉ ၸႃႉၵေႃႈယဝ်ႉ ႁဝ်းယႃႇပေၵၢၼ်ႉ။ ဢၼ်ၼႆႉၵေႃႈ မၼ်းလူဝ်ႇၸႂ်ႉပိင်ႇၺႃႇသင်ၼမ်ဢႃႈ၊ မၼ်းၸႂ်ႈၵဝ်လီလီၵႄႈ မၼ်းလူဝ်ႇႁူႉသင်ၼမ်ဢႃႈ၊ ပိင်ႇၺႃႇဢၼ်ၼၼ်ႉ ပိင်ႇၺႃႇဢၼ်ၼႆႉ မၼ်းလူဝ်ႇ။ ၵူၺ်းၵႃႈ ဢၼ်တီႈႁဝ်းဝႃႈ ၸွမ်းပၵ်းၸွမ်းပိူင်မၼ်းၼၼ်ႉၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်ပၵ်းပိူင် ပိင်ႇၺႃႇ သီႇလ သမႃႇထိၼႆႉလႄႈ ႁဝ်းၵေႃႈသပ်းလႅင်း လၢၵ်ႈၼၢၵ်ႈမၼ်း ဝေႃးႁႃႇရမၼ်းၵေႃႈ ၼမ်ဢိတ်းၼိုင်ႈ။ ၵူၺ်းၵႃႈ တီႈတႄႉတႄႉမၼ်းၼႆတႄႉၵေႃႈ ပေႃးႁဝ်းၼင်ႈယဝ်ႉၼႆ ဢထိထၢၼ်ႇၶွင်ႁဝ်းၼၼ်ႉၼႃႇ ယႃႇပေႁႂ်ႈမၼ်းလူႉၵၼ်ၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းယၢင်ႈတၢင်းၵႂႃႇၼၼ်ႉ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ၊ မၼ်းၶႂ်ႈမႃးႁၢႆႉမႃးၸႃႉမႃးလီႁိုဝ်ၵေႃႈယဝ်ႉ၊ မၼ်းတုၵ်ႉၶၼႆၵေႃႈ ယႃႇပေၼႅတ်ႈၸူမ်းမၼ်းတိူဝ်ႉ။ မၼ်းတိုၵ်ႉပျေႃႇတိုၵ်ႉမူၼ်ႈတိုၵ်ႉသိူဝ်းယူႇၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်ႇတရႄႇ ဢၼ်ႇတရၢႆးၶွင်မၵ်ႉတြႃး ၽူဝ်ႇတြႃးဝႃႈ ပေႃးႁဝ်းမႃးၼင်ႈယဝ်ႉ မၼ်းဢမ်ႇႁၼ်ၸဵပ်းၼႆ။ ယူႇယူႇ ႁႂ်ႈမၼ်းၸဵပ်းၼႆ ႁၢႆၵႂႃႇ ၵတ်းၵတ်းယဵၼ်ယဵၼ်ဝႆႉသေၼႆ ပွင်ႇဝႃႈ ၸဵပ်းၼႆႉ မၼ်းပႆႇထိုင်တီႈထိုင်တၢင်းတိူဝ်ႉၼၼ်ႉၼႃႇ၊ မၼ်းသမ်ႉႁၢႆသေၼႆၵေႃႈ သမ်ႉပဵၼ်ဢၼ်ႇတရႄႇၶွင်မၵ်ႉတြႃး ၽူဝ်ႇတြႃးၼင်ႇၵဝ်ႇဢႃႈ။ ၵေႃႈၼႆ သွင်မႃးၼႆႉ ႁဝ်းသမ်ႉ မႆႈၸႂ်ပိူၼ်ႈဝႃႈ ဢေႃႈ တြႃးၼႆႉ ႁဝ်းၶုၵ်းၸႂ်လႆႈၵေႃႈၼႆႉ ၶုၵ်းၸႂ်လႆႈၵေႃႈၼႃႇၵႄႈၼေႃႈ၊ ၶႂ်ႈၶဝ်မႃးႁဵတ်းမႃးၸၢင်ႈၵႄႈၼႆႉ ဢၼ်ၼႆႉၵေႃႈ ဢမ်ႇလႆႈဝႃႈၼၼ်။ ပဵၼ်ဢၼ်ႇတရႄႇၶွင်မၵ်ႉတြႃး ၽူဝ်ႇတြႃးဝႃႈ။ ဢၼ်လမ်ႇလွင်ႈဢယေးယႂ်ႇမၼ်းၼၼ်ႉ ႁဝ်းလူဝ်ႇဢဝ်တူဝ်ႁဝ်းပူၼ်ႉဢွၼ်တၢင်းဢႃႈ၊ ၵွပ်ႈပိူဝ်ႈၵၢၼ်တြႃးၼႆႉ မၼ်းဢမ်ႇၸၢင်ႈၸွႆႈၽႂ်လႆႈ၊ ဢမ်ႇၸၢင်ႈပၼ်ၽႂ်လႆႈ၊ ၽႂ်ႁဵတ်းၵေႃႈ မၼ်းလႆႈၵႄႈ။ ႁဝ်းလူဝ်ႇၾင်ဝႆႉၼႂ်းတူဝ်ၼႂ်းၸႂ်ႁဝ်း ႁႂ်ႈပွင်ႇၸႅင်ႈလႅင်းၸႂ် ၼႂ်းတူဝ်ၼႂ်းၸႂ်ႁဝ်းႁႂ်ႈလီ။ လွင်ႈပိူၼ်ႈၼၼ်ႉ ပိူၼ်ႈမႃးၵေႃႈ ပွႆႇပိူၼ်ႈဢႃႈ မၼ်းပဵၼ်သင်။ ႁဝ်းယႃႇပေၵႂႃႇမႆႈၸႂ်ယွၼ်ႉပိူၼ်ႈ။ ဢယေးယႂ်ႇလမ်ႇလွင်ႈၼႆႉ ႁဝ်းလူဝ်ႇဢဝ်တူဝ်ႁဝ်းပူၼ်ႉႁွၼ်တၢင်းဝႃႈ။ ႁဝ်းဢမ်ႇၸႂ်ႈတေပဵၼ်ၽြႃးလူး။ ပေႃးႁဝ်းသူးတွင်းပဵၼ်ၽြႃးတႄႉၵေႃႈ လူဝ်ႇသၢင်ႈပႃႇရမီႇတႄႉၵေႃႈ ပဵၼ်မဵဝ်းၼိုင်ႈဢႃႈ။ ဢၼ်ၼႆႉႁဝ်းဢမ်ႇလူဝ်ႇၼႃႇ တႃႇတေပဵၼ်ၽြႃးၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းလူဝ်ႇဢဝ်တူဝ်ၸဝ်ႈၵဝ်ႇၼၼ်ႉ ပူၼ်ႉႁွၼ်တၢင်းဝႃႈ ပုၼ်ႈတႃႇသႃႇဝၵၼႆႉ။ ပိူၼ်ႈႁွင်ႉဝႃႈ ဢတ်ႉတႁိတၼၼ်ႉၼႃႇ တီႈလႆႈဢဝ်တူဝ်ၸဝ်ႈၵဝ်ႇၼႆႉ ပူၼ်ႉႁွၼ်တၢင်းဝႃႈ။ ပေႃးဝႃႈတူဝ်ၸဝ်ႈၵဝ်ႇပူၼ်ႉယဝ်ႉၼႆၸိုင် ၸင်ႇတေပဵၼ်ပရႁိတ။ ပရႁိတၼႆႉ ပွင်ႇဝႃႈ ႁဝ်းလူဝ်ႇမေႃသင်ႇမေႃသွၼ် ၸီႉၼႄသဵၼ်ႈတၢင်း ႁႂ်ႈပိူၼ်ႈ ႁႂ်ႈမၢၼ်ႇ ႁႂ်ႈထုၵ်ႇ။ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ ပေႃးမၼ်းလႆႈ မၼ်းပဵၼ်မႃးယဝ်ႉ ႁဝ်းၵွႆႈၸီႉ ၵွႆႈသင်ႇ ၵွႆႈသွၼ်ဝႃႈ။ ပေႃးမိူဝ်ႈႁဝ်းယင်းပႆႇလႆႈထိုင်တီႈထိုင်တၢင်းတိူဝ်ႉၼႆၸိုင် ႁဝ်းလူဝ်ႇၶတ်းၸႂ်ၼႂ်းတူဝ်ၼႂ်းၸႂ်ႁဝ်းၵူၺ်း။ မၢင်ပွၵ်ႈမၼ်းဝႃႈၼမ်ၼႃႇၵေႃႈ မၼ်းမီးၼမ်ႉၸဵမ်းၼၼ်ႉၼႃႇၼေႃႈ။ မၼ်းၸၢင်ႈႁဵတ်းၸိူင်ႉႁိုဝ် မၼ်းပဵၼ်ဝႃႇသၼႃႇၽႂ် ဝႃႇသၼႃႇမၼ်း ၸိူၵ်ႈၽႂ်ၸိူၵ်ႈမၼ်း ဝႃႇသၼႃႇမၼ်းမႃးၸွမ်းၵၼ်ၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸွမ်းၵၼ်ၼႃႇ ဝႃႇသၼႃႇမၼ်းမိူၼ်ၵၼ်ၼေႃႈ။ ဢၼ်ၼၼ်ႉၵေႃႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ် ပေႃးႁဝ်းၵုမ်ႇၵႂႃႇမႆႈၸႂ်ယွၼ်ႉပိူၼ်ႈယူႇၼႆၵေႃႈ သမ်ႉပဵၼ်ဢၼ်ႇတရၢႆးမၢၵ်ႈတြႃး ၽူႈတြႃးၼင်ႇၵဝ်ႇ။ ၵေႃႈၼႆ ပေႃးယူႇယူႇယဝ်ႉ ႁၼ်ငဝ်းလႅင်းလႄႈသင် ႁၼ်ပဝ်ႇဝႆႉလႄႈသင် ၸိူင်ႉၼႆၵေႃႈ မၼ်းလီၼင်ႇၵဝ်ႇ။ ဢၼ်ၼၼ်ႉ ႁၼ်ငဝ်းလႅင်းၵေႃႈ မၼ်းၵေႃႈပဵၼ်ဢၼ်ႇတရၢႆးမၢၵ်ႈ ဢၼ်ႇတရၢႆးၽူႈၼင်ႇၵဝ်ႇဝႃႈ။ ပိူင်လူင်မၼ်းတႄႉၵေႃႈ ႁဝ်းလူဝ်ႇႁၼ်ၸဵပ်းၼၼ်ႉၼႃႇ လူဝ်ႇႁၼ်တုၵ်ႉၶၼၼ်ႉၼႃႇ။ ပေႃးႁဝ်းဢမ်ႇႁၼ်ၸဵပ်း ႁၼ်တုၵ်ႉၶၼႆၼႆႉ ႁဝ်းဢမ်ႇၶႂ်ႈပူၼ်ႉမၼ်း။ ႁဝ်းၵေႃႈထၢင်ႇဝႃႈ ၸဵပ်းၼႆႉ ႁဝ်းဢမ်ႇမီးတႄႉ၊ တုၵ်ႉၶၼႆႉ မၼ်းဢမ်ႇမီးတႄႉ။ ႁဝ်းၵေႃႈတေလႆႈၸဵပ်းဢဝ်တီႈတႄႉ ပေႃးႁဝ်းၵူဝ်မၼ်း။ ၸဵပ်းၵေႃႈလီ တုၵ်ႉၶၼၼ်ႉၵေႃႈလီဢႃႈ။ ပေႃးႁဝ်းၵူဝ်မၼ်းတီႈတႄႉၼႆၵေႃႈ ပေႃးႁဝ်းၵၢၼ်ႉမၼ်းၼႆၵေႃႈ ၵၢၼ်ႉတီႈတႄႉဢႃႈ။ ပေႃးဝႃႈႁဝ်းၵၢၼ်ႉတီႈၼႆႈၼႆၵေႃႈ ၵႂႃႇတီႈလႂ်ၵေႃႈ တိုၼ်းၵၢၼ်ႉယူႇတီႈတႄႉဢႃႈ။ ပေႃးႁဝ်းၽၢၼ်ႇတီႈၼႆႈလႆႈၼႆတႄႉၵေႃႈ ၵႂႃႇတၢင်းလႂ်ၵေႃႈ ဢမ်ႇၵူဝ်ဢႃႈ။ ၸွင်ႇဝႃႈ သိူဝ်ဢၼ်ဝႃႈၼၼ်ႉ ယႃႇပေၵူဝ် ဢၼ်တီႈဝႃႈ မၼ်းၸိုဝ်ႈသိူဝ်ဝႃႈ။ ဢမ်ႇၸႂ်ႈဝႃႈ ဢေႃႈ သိူဝ်မႃးဝႃႈ မီးသိူဝ်တီႈၼႆႈတီႈၼႃႈဝႃႈ ၵူဝ်ၼႃႇၼႆႉ ႁဝ်းယင်းဢမ်ႇတၼ်းႁူႉတၼ်းႁၼ်မၼ်းတိူဝ်ႉ။ ၼႃႈတႃမၼ်းပဵၼ်ၸိုင် ႁဝ်းၵေႃႈဢမ်ႇပႆႇႁူႉတိူဝ်ႉ။ ပေႃးႁဝ်းယိၼ်းၸိုဝ်ႈမၼ်း ႁဝ်းပေႃးၵူဝ်ၼႃႇ ဝႃႈပဵၼ်သိူဝ်။ ဢၼ်သိူဝ်ၼႆႉ ႁဝ်းၵူဝ်ၸွမ်းၸိုဝ်ႈမၼ်းၼႃႇ၊ ဢမ်ႇၸႂ်ႈၵေႃႈ ၵူဝ်ၸွမ်းလၢႆးမၼ်းၼႃႇ။ သိူဝ်ဢၼ်ဝႃႈလီၵူဝ်ၼၼ်ႉ ဢၼ်မၼ်းလီၵူဝ်ၼၼ်ႉ ၼိုင်ႈ ၶဵဝ်ႈမၼ်း၊ သွင် လဵပ်ႈမၼ်းၼႃႇ။ ၵွပ်ႈပိူဝ်ႈမၼ်းမေႃမႃးယၢႆးပၼ်ႁဝ်း၊ မၼ်းမေႃမႃးၶူပ်းၵိၼ်ႁဝ်းၼၼ်ႉၼႃႇ။ ဢၼ်ၸၢင်ႈႁဵတ်းႁႂ်ႈႁဝ်းၸဵပ်း ၸၢင်ႈႁဵတ်းႁႂ်ႈႁဝ်းတၢႆၼႆႉ ၵွပ်ႈပိူဝ်ႈၶဵဝ်ႈလႄႈ လဵပ်ႈမၼ်းဝႃႈ။ ပေႃးၸိုဝ်ႈမၼ်းလၢႆလၢႆၼႆႉ မၼ်းလီၵူဝ်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢမ်ႇၸႂ်ႈဝႃႈ ဢီႈသင်ၵေႃႈၵူဝ်ဢႃႈ သဵင်ႈသဵင်ႈၵေႃႈ ဢမ်ႇၸႂ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းဢၼ်တြႃး တီႈႁဝ်းဝႃႈၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ။ ဢၼ်လၢႆးငၢႆႈငၢႆႈမၼ်းတႄႉ မၼ်းပေႃးလူဝ်ႇလႆႈသုၵ်ႉသၵ်ႉသင်ၼႆတႄႉၵေႃႈ ႁဝ်းၵေႃႈ ဢၼ်ႁဝ်းယၢမ်ႈၼင်ႈယူဝ်းယူဝ်း ထမ်ႇမတႃႇၼၼ်ႉ ႁဝ်းၵေႃႈလွင်းတၢင်ႇတူၺ်း ပေႃးမၼ်းၸဵပ်းတုၵ်ႉၶၼႆႉ တၢင်ႇၶိုၼ်ႈသုင်တူၺ်း၊ တၢင်ႇသၢႆႉၵေႃႈလီ တၢင်ႇၶႂႃၵေႃႈလီ ပေႃးမၼ်းႁၼ်ၸဵပ်းၼႃႇ။ ပေႃးဝႃႈမၼ်းႁၼ်ၸဵပ်း ႁဝ်းၵေႃႈတၢင်ႇၵေႃႈလႆႈယူႇ။ ၵမ်းၵူဝ်မၼ်းၵႃႈၼၼ်ႉၼေႃႈ။ ပေႃးဝႃႈမၼ်းႁၼ်ၸဵပ်း ပေႃးဝႃႈၶႂ်ႈလပ်းၶႂ်ႈၼွၼ်းသေၼႆၼႆႉ တၢင်ႇၵမ်းလဵဝ်သုင်ၼႆႉ ယႃႇပေၵူဝ်။ တၢင်ႇၶွၼ်ၼိုင်ႈ ယင်းဢမ်ႇၸဵပ်းၵေႃႈ တၢင်ႇသွင်ၶွၼ်။ ဢၼ်ၼႆႉမၼ်းပဵၼ်လၢႆးလဵဝ် တီႈႁဵတ်းႁႂ်ႈႁဝ်းၸႂ်ဢမ်ႇသုၵ်ႉသၵ်ႉၼမ်။ ပေႃးႁဝ်းမႃးၼင်ႈၵမ်းၼိုင်ႈယဝ်ႉၼႆ ပေႃးမၼ်းၸဵပ်းမႃးယဝ်ႉၼႆၵေႃႈ ၸႂ်ၼႆႉမၼ်းၼိမ်မႃးၵမ်းလဵဝ်။ ဢၼ်ၼႆႉပဵၼ်ဝိထီးတီႈငၢႆႈတီႈသုတ်းဢႃႈ။ ဢၼ်ႁဝ်းဢမ်ႇႁူႉသင်ၼႆၵေႃႈ ပဵၼ်ဢၼ်ငၢႆႈတီႈသုတ်းယဝ်ႉဢႃႈ။ ပေႃးႁဝ်းမႃးၼင်ႈသေၼၼ်ႉၼႆ ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ မျၢတ်ႈၵေႃႈ ယႃႇပေႁႂ်ႈၶဝ်သုမ်းဢႃႈ။ ၼႂ်းဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေမၼ်းလူႉ။ ပေႃးဢဝ်ဝႃႈတႄႉတႄႉၼႆ ၼႂ်းၸႂ်ႁဝ်းတႄႉတႄႉၼႆႉ မၼ်းဢမ်ႇႁပ်ႉ။ ဢၼ်ႁဝ်းဝႃႈ ဢၼတ်ႉတ ဢမ်ႇၸႂ်ႈၶွင်ႁဝ်းၼႆႉ မၼ်းၵေႃႈတိုၵ်ႉဝႃႈပဵၼ်ၶွင်ႁဝ်းယူႇတိၵ်းတိၵ်းဢႃႈ။ ၵူၺ်းၵႃႈ မၼ်းၶႂ်ႈဝႃႈၸိူင်ႉႁိုဝ်ၵေႃႈယဝ်ႉဢႃႈ၊ မၼ်းၶႂ်ႈသင်ႇၸိူင်ႉႁိုဝ်ၵေႃႈယဝ်ႉ၊ မၼ်းယွမ်းႁပ်ႉၸိူင်ႉႁိုဝ်ၵေႃႈယဝ်ႉဢႃႈ၊ ဢၼ်လၢႆးၼင်ႈႁဝ်းၼႆႉ ႁဝ်းယႃႇပေဢဝ်လူင်းၵေႃႈယဝ်ႉဢႃႈ။ မၼ်းတေၸၢင်ႈႁဵတ်းၸိူင်ႉႁိုဝ်။ ပေႃးဝႃႈမၼ်းမႃးသင်ႇႁဝ်း မၼ်းလိူဝ်ၸႂ်ၼႃႇယူဝ်ႉ၊ မၼ်းၵူၼ်ႈၶိုၼ်ႈၼႃႇလူး၊ ၽိုၼ်ပၼ်ၼႆႉၼိုင်ႈလႄႈ၊ ယၢႆႉပၼ်ၼႆႉၼိုင်ႈလႄႈ၊ ၼိုင်ပၼ်ၼႆႉၼိုင်ႈလႄႈ။ ဢၼ်ၼႆႉ မၼ်းသင်ႇႁဝ်းမႃးတလွတ်ႇဢၼ်ၼၼ်ႉ၊ သင်ႇႁဝ်းမႃးၵူႈၶၢဝ်းယၢမ်းဢၼ်ၼၼ်ႉ။ ႁဝ်းၼႆႉပဵၼ်ၶႃႈမၼ်းသေသေ။ မၼ်းၼႆႉၸီႉမၼ်းသင်ႇႁဝ်း၊ မၼ်းပဵၼ်ၸဝ်ႈႁဝ်းတိၵ်းတိၵ်း၊ ႁဝ်းၵေႃႈဢဝ်ၸႂ်မၼ်းဝႃႈတိၵ်းတိၵ်းဢႃႈ၊ ၸွမ်းဢူၵ်းၸွမ်းၸႂ်မၼ်းတိၵ်းတိၵ်း။ ၵူၺ်းၵႃႈ ၸွမ်းၸိူင်ႉႁိုဝ်ၼႆၵေႃႈ တုၵ်ႉၶၼႆႉ ဢမ်ႇပူၼ်ႉလႆႈပွၵ်ႈဢႃႈ။ ၵေႃႈယင်းတုၵ်ႉၶယူႇဢႃႈ။ သင်ဝႃႈၸွမ်းမၼ်းလႄႈ မၼ်းပျေႃႇတႄႉၵေႃႈလီယူႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ပၢႆႈမိူဝ်ႈလႂ် ၶၢႆႉမိူဝ်ႈလႂ် ဢဝ်ၸႂ်မၼ်းဝႃႈမိူဝ်ႈလႂ်ၼႆၵေႃႈ မၼ်းပျေႃႇတႄႉ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ႁဝ်းယႃႇပေယွမ်းတူၺ်းလူး။ ပေႃးမၼ်းသင်ႇမႃးၼႆ ႁဝ်းၶတ်းမၼ်းတူၺ်းလူး မၼ်းတေပဵၼ်ၸိူင်ႉႁိုဝ်။ ႁဝ်းယႃႇပေၼိုင်တူၺ်း၊ ႁဝ်းယႃႇပေၽိုၼ်ႉတူၺ်း၊ ႁဝ်းယႃႇပေၶၢႆႉတူၺ်းလူး မၼ်းတေပဵၼ်ၸိူင်ႉႁိုဝ်။ မၼ်းတေတၢႆယူႇၼႃႇ၊ မၼ်းတၢႆၼႃႇ၊ မၼ်းတၢႆ။ ပေႃးတၢႆၼႆႉ ၵူၼ်းႁေႃးမၼ်းတၢႆမၼ်းတၢင်းယဝ်ႉဢႃႈ။ ယူႇလႆႈလႄႈ ယၢမ်ႈလဝ်ႈယၢမ်ႈလၢတ်ႈမၼ်းၼၼ်ႉၼႃႇ။ ပေႃးဢမ်ႇႁၼ်ၸဵပ်းၼႆ လိူဝ်ၸႂ်လိူဝ်ဢၼ်ႁၼ်ၸဵပ်းၼၼ်ႉၼႃႇ။ ပေႃးဢမ်ႇႁၼ်ၸဵပ်းမႃးၼႆ ၼိူဝ်မၢၵ်ႇႁိၼ်ၼင်ႈၵေႃႈ ယင်းဢမ်ႇမီးဢႃႈ ၸဵပ်းၼႆႉ။ ဢၼ်ၼၼ်ႉသမ်ႉ လီၵူဝ်လိူဝ်ဢၼ်ႁဝ်းႁၼ်ၸဵပ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၼႂ်းသဵၼ်ႈတၢင်းတီႈႁဝ်းယၢင်ႈၵႂႃႇၼၼ်ႉ ပေႃးႁဝ်းဢမ်ႇၶႂ်ႈသုၵ်ႉသီႉသုၵ်ႉသၵ်ႉ ဢမ်ႇၶႂ်ႈဝူၼ်ႉသင်ၼမ် ဢမ်ႇၶႂ်ႈသုၵ်ႉသီႉသုၵ်ႉသၵ်ႉသင်ၼမ် မၢင်ပွၵ်ႈ ဢၼ်ႁဝ်း ဢၵျၢင်ႉၶွင်ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉ ပေႃးဢမ်ႇဝႃႈတႄႉတႄႉ ဢမ်ႇသႂ်ႇတႄႉတႄႉ ဢမ်ႇဝႃႈယဝ်ႉဝႃႈထႅင်ႈၼႆ မၼ်းဢမ်ႇပွင်ႇၵေႃႈမီးဢႃႈ။ ၵူၺ်းၵႃႈ မၢင်ၵေႃႉၼႆႉ မၼ်းလူဝ်ႇဝႃႈၼမ်ဢႃႈ၊ ဝႃႈၶေႃႈလဵဝ်ၵေႃႈ မၼ်းၵေႃႈပွင်ႇဢႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းဢၼ်မၼ်းပွင်ႇၼႆႉ မၼ်းၵႄႇၼၼ်ႉၼႃႇ၊ ၵူၼ်းဢၼ်မၼ်းဢမ်ႇပွင်ႇၼႆႉ မၼ်းၼမ်။ ယူႇလၢႆလႄႈ ဢၼ်ႁဝ်းလႆႈမႃးပိုတ်ႇပၢင်တြႃးၼၼ်ႉၼႆႉၵေႃႈ ႁဝ်းလႆႈတီႉဝႆႉသဵင်ၸိူင်ႉၼႆ။ မၢင်ၵေႃႉၵေႃႈ မၼ်းတေလႆႈထွမ်ႇၼႂ်းယူႇထုပ်ႉ ထွမ်ႇၼႂ်းၾဵတ်ႉၼႆၵေႃႈ မၼ်းမီးၼၼ်ႉၼေႃႈ။ မၼ်းၵေႃႈမီးတိုဝ်ႉတၢင်း တီႈဢၼ်ႁဝ်းလႆႈမႃးပိုတ်ႇပၢင်တြႃးၼႆၵေႃႈ မၼ်းၵေႃႈထၢင်ႇႁၢင်ႈ ၵေႃႈလႆႈသွၼ်ၼိတ်ႉၼိုင်ႈ။ ယူႇႁင်းၵူၺ်းလၢတ်ႈၵေႃႈ မၼ်းၸၢင်ႈလၢတ်ႈဢွၵ်ႇၼင်ႇၵဝ်ႇ။ ပေႃးမၼ်းမီးၵူၼ်းၶဝ်ႈတြႃး မီးၵူၼ်းထွမ်ႇၵေႃႈ ပိူၼ်ႈဝႃႈၵူၼ်းယွင်ႇလႄႈ မဵဝ်းၵူၼ်းမီး မၼ်းၸင်ႇတေၸၢင်ႈလၢတ်ႈၼၼ်ႉၼႃႇၼေႃႈ။ ပေႃးဢမ်ႇမီးၵေႃႈ ဢမ်ႇၸၢင်ႈလၢတ်ႈဢီႈသင်မႃးၵဝ်ႇဢႃႈ။ ပေႃးၼႂ်းဝတ်ႉႁဝ်းတႄႉၵေႃႈ ႁဝ်းၵေႃႈဢမ်ႇလၢတ်ႈၼမ်။ ႁဝ်းၵေႃႈဝႆႈၽြႃးတြႃးသင်ႇၶႃႇၵေႃႈ လပ်းႁူလပ်းတႃၵေႃႈယဝ်ႉၵၼ်ၼႃႇ။ ပေႃးဝႆႈၽြႃးၸဝ်ႈၽြႃးထမ်းႁေ လူႇၶၼ်ႇထႃႇႁႃႈပိူင်ႁေ ၶၼ်ႇလူႇဢရိယႃႇယဝ်ႉၵေႃႈ ႁဝ်းၵေႃႈၼင်ႈၵတ်းၵတ်းယဵၼ်ယဵၼ် ဢမ်ႇလၢတ်ႈၵမ်းၼမ်။ ပေႃးထိုင်မိူဝ်ႈတီႈပေႃးမႃးၼႆႉ ႁဝ်းၵေႃႈဝႃႈၵမ်းပေႃးၵေႃႈယဝ်ႉ ဢမ်ႇၸႂ်ႈမႃးလၢတ်ႈမိူၼ်ၸိူင်ႉၼႆ။ ၵွပ်ႈပိူဝ်ႈမၼ်းပဵၼ်ၶၢဝ်းယၢမ်း တီႈဢၼ်ႁဝ်းမႃးပိုတ်ႇပၢင်တြႃးၼႆႉလႄႈ မၼ်းမီးဢူဝ်းၵၢတ်ႇ ထုၵ်ႇတီႈသင်ႇ ထုၵ်ႇတီႈသွၼ် ၼႂ်းသၽႃႇဝဝၼ်းလႂ်ဝၼ်းၼၼ်ႉ တီႈမၼ်းၵိူတ်ႇၶိုၼ်ႈမႃးၼႆႉၵေႃႈ ႁဝ်းၵေႃႈဢဝ်သၽႃႇဝ တီႈမၼ်းလႆႈၵိူတ်ႇၶိုၼ်ႈမႃးဝၼ်းၼၼ်ႉ ပွၵ်ႈလႂ်ၵမ်းၼၼ်ႉၵေႃႈ ဢဝ်သွၼ်ၵႂႃႇၼၼ်ႉၼႃႇ။ ၼင်ႇႁိုဝ်လႄႈ ၵေႃႉၼိုင်ႈၵေႃႉၼိုင်ႈ မၼ်းတေၶဝ်ႈယူႇ မၼ်းတေပွင်ႇယူႇ။ ႁဝ်းဢမ်ႇပွင်ႇတင်းသဵင်ႈၼႆၵေႃႈ ၼိုင်ႈၵေႃႉ ဢၼ်ပိူၼ်ႈပွင်ႇၵေႃႈ တေမီးယူႇ။ ၵွပ်ႈပိူဝ်ႈၼၼ်ၼႆၵေႃႈ တေလႆႈဝႆႉၸႂ်ယၢဝ်းယၢဝ်းၼႆလႄႈ ႁႂ်ႈမၼ်းပေႃးပွင်ႇၸႅင်ႈလႅင်းၸႂ် သပ်းလႅင်း ႁႂ်ႈလၢၵ်ႈၼၢၵ်ႈမၼ်း ႁႂ်ႈမၼ်းပေႃးႁၼ်ၼမ်ႉႁၼ်တူဝ်မၼ်း ၸၢၵ်ႈၼႄႁႂ်ႈမၼ်းႁၼ်ၼမ်ႉႁၼ်တူဝ်မၼ်း ပေႃးႁဝ်းၵႂႃႇမၼ်းတေငၢႆႈ။ ၵူၺ်းၵႃႈ မိူဝ်ႈႁူဝ်လူႇႁဝ်းယင်းပႆႇႁၼ်ၸဵပ်းတႄႉၵေႃႈ ထွမ်ႇလႆႈယူႇ။ ၵူၺ်းၵႃႈ ပေႃးမၼ်းၸဵပ်းမႃးၼမ်ၼမ်ၼႆ မၼ်းသုၵ်ႉသၵ်ႉၵႂႃႇမူတ်းဢႃႈ ထွမ်ႇၸိုင်မၼ်းၶဝ်ႈဢႃႈ မၼ်းၸဵပ်းၼႃႇလူး။ မၼ်းမုင်ႈမွင်းၶႂ်ႈမၼ်းယဝ်ႉဝႆးဝႆးဢႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းၸႂ်ႈဝႃႈ လူဝ်ႇမီးပိင်ႇၺႃႇ တၢင်းႁူႉတၢင်းႁၼ်ၼမ်သင်။ ႁဝ်းလူဝ်ႇမီးတၢင်းၶတ်းၸႂ် လူဝ်ႇမီးဢထိထၢၼ်ႇၼႆႉ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ၼႂ်း 6 မူင်းတေႃႇထိုင် 8 မူင်းၼႆႉ ပဵၼ်သင်ၵေႃႈယဝ်ႉဢႃႈ ႁပ်ႉဢမ်ႇႁပ်ႉၵေႃႈယဝ်ႉ ပွင်ႇဢမ်ႇပွင်ႇၵေႃႈယဝ်ႉ ၼင်ႈႁႂ်ႈမၼ်းပူၼ်ႉၵႂႃႇ။ ပေႃးမိူဝ်ႈလႂ်မၼ်းသင်ႇႁဝ်းဝႃႈ မၼ်းပဵၼ်တူဝ်ႁဝ်း ဢမ်ႇၸႂ်ႈ၊ မၼ်းပဵၼ်ၶႃႁဝ်း ဢမ်ႇၸႂ်ႈ၊ ဢမ်ႇလူဝ်ႇပွင်ႇပႃႇလိၵေႃႈလႆႈယူႇၼင်ႇၵဝ်ႇ။ ၶႃၸဵပ်း ၶႃဢမ်ႇမီး၊ ဢႅဝ်ဢမ်ႇမီး၊ ၵူၼ်ႈဢမ်ႇမီး၊ တူဝ်ဢမ်ႇမီး၊ တွင်ႉဢမ်ႇမီး၊ ၸႂ်ဢမ်ႇမီး၊ ၸဵပ်းၼၼ်ႉၵေႃႈဢမ်ႇမီး၊ မႂ်းယႃႇမႃးယွၵ်ႇၵဝ်။ ႁဵတ်းၸိူင်ႉၼႆၵေႃႈလႆႈ၊ ဢမ်ႇလူဝ်ႇဝႃႈဢၼတ်ႉတၵေႃႈလႆႈ။ မၼ်းၸႂ်ႈၶွင်ၵဝ်ၼႆႉၵေႃႈ ပဵၼ်ဢၼတ်ႉတသေ ပေႃးဢမ်ႇၸႂ်ႈၵူဝ်မၼ်းယၢဝ်းၼႃႇၼေႃႈ။ ပေႃးဢမ်ႇပွင်ႇဝႃႈ ဢၼတ်ႉတ ဢမ်ႇၸႂ်ႈၶွင်ႁဝ်းဢႃႈ၊ ဢမ်ႇၸႂ်ႈတူဝ်ႁဝ်း၊ ဢမ်ႇၸႂ်ႈၸႂ်ႁဝ်းဢႃႈ၊ ဢမ်ႇၸႂ်ႈၸဵပ်းႁဝ်းဢႃႈ၊ မၼ်းဝႃႈၵႂႃႇၸိူင်ႉၼၼ်ၼၼ်ႉၼႃႇ။ မၼ်းယင်းပႆႇတၼ်းမႃးၸႂ်ႈတိူဝ်ႉ ႁဝ်းပေႃးၵႂႃႇဝႃႈၸႂ်ဢဝ်ၼႃႇ။ မၼ်းယင်းပႆႇၸဵပ်းတႄႉတႄႉတိူဝ်ႉ ႁဝ်းပေႃးၵႂႃႇဝႃႈၸဵပ်းဢဝ်ၼႃႇ။ မၼ်းယင်းပႆႇမႃးတီႈတူဝ်တိူဝ်ႉၼႆ ႁဝ်းပေႃးဝႃႈတူဝ်ဢဝ်ၼႃႇ။ ၸွင်ႇဝႃႈမၼ်းမႃးမိူဝ်ႈလႂ်ၼႆၵေႃႈ ႁဝ်းဢဝ်မိူဝ်ႈၼၼ်ႉၼႃႇ ႁဵတ်းတြႃး။ မိူဝ်ႈမၼ်းမႃးၼႆႉ ၸၢင်ႈယႃႉလဵၼ်ႈလႄႇၸွမ်းၼႂ်းတူဝ်ႁဝ်းၼႆၵေႃႈ မၼ်းၵႂႃႇတၢင်းလႂ်ၼႆ မၼ်းလဵၼ်ႈယူႇသေၼႆႉ မိူဝ်ႈၼၼ်ႉၼႃႇ ႁဝ်းလူဝ်ႇဝၢင်းမိူဝ်ႈၼၼ်ႉ။ မၼ်းယူႇတီႈၶႃၵေႃႈ ႁႂ်ႈဝၢင်းၶႃႁႂ်ႈလႆႈ ႁႂ်ႈပေႉၶႃႁႂ်ႈလႆႈ။ ပေႃးမၼ်းၵႂႃႇၸဵပ်းယူႇတီႈၶႃ ယူႇတီႈၵဝ်တီႈလဵဝ်ၼႆၵေႃႈ ၶႃၸဵပ်း ၸဵပ်းၶႃ ၶႃၸဵပ်း ၸဵပ်းၶႃ ၸိူင်ႉၼၼ်တိၵ်းတိၵ်းဢႃႈ။ ပေႃးပဵၼ်ၸိူင်ႉၼၼ် ၶႃဢမ်ႇမီးၼၼ်ႉၼႃႇ။ ၸဵပ်းၼႆႉၵေႃႈဢမ်ႇမီး၊ ၶႃၼႆႉၵေႃႈဢမ်ႇမီး၊ ၸဵပ်းၼႆႉၵေႃႈဢမ်ႇမီး။ မၼ်းဢမ်ႇၸႂ်ႈၵဝ် ၶႃၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၶႃၼႆႉၵေႃႈလႆႈဢႃႈ ဢမ်ႇၸႂ်ႈယၢပ်ႇသင်။ ပေႃးမၼ်းမႃးတီႈၸႂ်ၼႆႉၵေႃႈ မိူၼ်ၵၼ်ဢႃႈ။ ၸႂ်မၼ်း သုၵ်ႉသီႉသုၵ်ႉသၵ်ႉ ၸႂ်ၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇၼႆၵေႃႈ ထိုင်တီႈၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ ပိူၼ်ႈႁွင်ႉဝႃႈ ၼင်ႈတြႃးၼႆႉ ၼင်ႈႁႂ်ႈၸႂ်တၢႆပေႃးၵိူတ်ႇဝႃႈ။ မၼ်းၸင်ႇတေလႆႈၼမ်ႉမျၢတ်ႈဝႃႈ။ ပေႃးၼင်ႇမၼ်းၸဵပ်းဢိတ်းၸဵပ်းဢွတ်းၸိူင်ႉၼႆ မၼ်းယင်းပႆႇထိုင်ၸႂ်တၢႆလိူဝ်ၼႆ မၼ်းပႆႇႁၼ်တုၵ်ႉၶတႄႉတႄႉ တေဝႃႈၼၼ်။ ပေႃးမိူဝ်ႈလႂ်လႄႈ မၼ်းႁၼ်ၸႂ်တၢႆမႃးယဝ်ႉၵေႃႈ တၢႆၵေႃႈပွႆႇမၼ်းတၢႆလူး မၼ်းတေပဵၼ်သိုဝ်ႈ လူဝ်ႇႁတ်းမွၵ်ႈၶၼ်ၼၼ်ႉဝႃႈ။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်မၼ်းၼႃႇ။ တူဝ်ၼၼ်ႉၵေႃႈ တေလႆႈႁတ်းၸုၼ်ႉဝႃႈ။ ဢၼ်မၼ်းႁၵ်ႉၼႃႇလိူဝ်တူဝ်မၼ်းၼႆႉ ပဵၼ်သင် ပဵၼ်ၸႂ်။ ၸႂ်ၼႆႉၵေႃႈ တေလႆႈႁတ်းၸုၼ်ႉဝႃႈ။ ဢၼ်မၼ်းႁၵ်ႉၼႃႇလိူဝ်ၸႂ်ၼႆႉ ပဵၼ်သင် ပဵၼ်ၸဵပ်း။ ၸဵပ်းၼႆႉၵေႃႈ သမ်ႉတေလႆႈၸုၼ်ႉထႅင်ႈဝႃႈ။ ပေႃးမၼ်းၸဵပ်းၼႆႉ တူဝ်ၼႆႉ မၼ်းႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ၊ ၸႂ်ၼႆႉၵေႃႈ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ၊ ႁႃတီႈမၼ်းဢမ်ႇႁၼ်။ ၵွပ်ႈပိူဝ်ႈသင်ၼႆ မၼ်းဝိၼ်သၢႆႉၵေႃႈၸဵပ်း ဝိၼ်ၶႂႃၵေႃႈၸဵပ်း ၵူမ်ႈတၢင်းၼႃႈၵေႃႈၸဵပ်း ၸၢႆႉၵႂႃႇတၢင်းလင်ၵေႃႈၸဵပ်း ဝိၼ်ၸိူဝ်းၵေႃႈ တိူၵ်ႈမၼ်းၵေႃႈၸဵပ်း။ ဢၼ်ၼၼ်ႉ ပွင်ႇဝႃႈ မီးၸဵပ်းဢၼ်ၼၼ်ႉ ၸႂ်ၼႆႉ ႁၢႆၵႂႃႇတၢင်းလႂ်ဢမ်ႇႁူႉ၊ တူဝ်ဢၼ်ဝႃႈၼၼ်ႉၵေႃႈ ႁၢႆၵႂႃႇတၢင်းလႂ်ဢမ်ႇႁူႉ။ ဢၼ်ၼႆႉ လူဝ်ႇလႆႈၸုၼ်ႉဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢႃႈ၊ ပဵၼ်ဢၼတ်ႉတဝႃႈ။ ႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၵေႃႈ ၼင်ႇငၢႆႈ ပေႃးၵႃႈႁိုဝ်လႃႇ တြႃး မၼ်းယၢပ်ႇသင်ၼေႃႈ လူဝ်ႇမီးၼမ်။ ယင်းပွတ်းလိူဝ်သေ ၼမေႃးတသ်ႉသ ၵွၼ်ႇၼႃႇ။ ၼမေႃးတသ်ႉသ ၼႆႉ ယင်းၵႂၢင်ႈၵႂႃႇၼႃႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႃႇ မၼ်းယင်းၼမ်ၵႂႃႇၼႃႇ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ယင်းၼမ်ၵႂႃႇၼႃႇ။ ဢထိပ်ႉပႄႇမၼ်း ယင်းၼမ်ၵႂႃႇၼၼ်ႉၼႃႇ။ ဢၼ်ႁဝ်းမႃးတူၺ်းတူဝ်ႁဝ်းၼႆႉ မႃးတီႈတူဝ်ၵေႃႈ ႁႂ်ႈႁဝ်းဝၢင်းတူဝ်လႆႈ ပွတ်းတၢၼ်ႇၼႆႉဢႃႈ။ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ ၼၼ်ႉၼႃႇ။ ၶႃႈၼႆႉၵၼ်ၼႃႇ။ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈ ဢမ်ႇပဵၼ်ႁဝ်း ဢၼတ်ႉတ။ ပေႃးမၼ်းမႃးတီႈၸဵပ်းၵေႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ၶႃႈၼႆႉၵၼ်ၼႃႇ မၼ်းယၢပ်ႇသင်ၼေႃႈ။ ပွတ်းပွတ်း ပေႃးၶႂ်ႈဢဝ်ၸႂ်ႉၵေႃႈ ၸႂ်ႉၸၢမ်းတူၺ်းဢႃႈ။ မၼ်းလူဝ်ႇမေႃသင်ၼမ်ၼင်ႇၵဝ်ႇ။ တီႈတႄႉမၼ်းၼၼ်ႉ ပေႃးၶႂ်ႈဢဝ်လၢႆးငၢႆႈမၼ်း ၵမ်းပေႃးဢမ်ႇၸႂ်ႈၼႆ ဢလူဝ်း တြႃးၼႆႉ မၼ်းၼမ်ၼႃႇလူး။ ပေႃးတေဝႃႈတႄႉၼႆႉ တြႃးၸႅတ်ႈ တြႃးၸၢင်ႇၼႆႉ ၵႆၵႆႁၼ်ၼိုင်ႈတီႈၵူၺ်းလူး၊ ထမ်း 84,000 ၼႆႉ ဢၼ်တႄႉမၼ်းၼႆႉ ၵႆၵႆႁၼ်ၼိုင်ႈတီႈၵူၺ်းၼႄႇ ၼႆ ႁဝ်းၵေႃႈတေၸၢင်ႈဝႃႈ ၸိူင်ႉၼၼ်ၵေႃႈတေဝႃႈယူႇ။ တီႈတႄႉၼႆႉ မၼ်းၵေႃႈဢမ်ႇၸႂ်ႈမီးၼမ်၊ တင်းသဵင်ႈၼႆႉၵေႃႈ မၼ်းပဵၼ်ဢၼတ်ႉတၵူၺ်း။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉ ပေႃးႁဝ်းၽႃႇဝၢင်းပဵၼ်ဢၼတ်ႉတလႄႈၵေႃႈ ႁဝ်းဢမ်ႇတုၵ်ႉၶယွၼ်ႈမၼ်းၼႃႇ။ တီႈဢၼ်ႁဝ်းတုၵ်ႉၶယွၼ်ႈမၼ်းၼႆႉၵေႃႈ ပိူဝ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ယိုတ်းယတ်းၵပ်းမၼ်ႈဝႆႉ ဢၼ်လႂ်ၼိုင်ႈ တီႈမၼ်းယူႇႁိမ်းႁွမ်းၸမ်ႁဝ်းၼၼ်ႉ လွင်ႈယူႇလွင်ႈသဝ်း လွင်ႈတီႈယူႇတီႈသဝ်း လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း လွင်ႈလုၵ်ႈလွင်ႈလၢင်း လွင်ႈၽူဝ်လွင်ႈမေး လွင်ႈပီႈလွင်ႈၼွင်ႉ လွင်ႈၸိူဝ်ႉလွင်ႈၶိူဝ်း ၸိူဝ်းၼႆႉ ဢၼ်ၼႆႉ မၼ်းပၼ်ႁဝ်းဝႆႉ တိုဝ်ႉႁဝ်းၵႂႃႇယူႇၸွမ်းၼႆႉ။ ပေႃးမိူဝ်ႈမၼ်းၸဵပ်းမႃးယဝ်ႉ ဢၼ်ၸိူဝ်းၼၼ်ႉ မၼ်းၵွႆႈၵွႆႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ မၼ်းသမ်ႉမႃးတီႈႁဝ်းၵမ်းၼႆႉ ဢတ်ႉတတၢင်းၼႂ်းဝႃႈ။ ဢတ်ႉတတၢင်းၼႂ်းၼႆႉ မီးႁူဝ်ၼိုင်ႈပွတ်း မီးမိုဝ်းသွင်ပွတ်း မီးၶႃသွင်ပွတ်း မီးတူဝ်ၼိုင်ႈပွတ်းၵူၺ်း။ ပေႃးမႃးဝူၼ်ႉတူၺ်းတႄႉတႄႉၼႆၵေႃႈ တေဝႃႈမီးႁူဝ် တူၺ်းၵႂႃႇတူၺ်းမႃး ႁူဝ်ၵေႃႈသမ်ႉဢမ်ႇမီး တူၺ်းၵႂႃႇၸမ်ၸမ် ပဵၼ်ၶူၼ် ပေႃးၶူၼ်ဢွၵ်ႇသမ်ႉပဵၼ်ၼင် ပေႃးၼင်ဢွၵ်ႇသမ်ႉပဵၼ်လုၵ်ႇၵူၺ်း။ ႁူဝ်မၼ်းမီးတီႈလႂ် ဢမ်ႇမီး။ ပေႃးတေဝႃႈတူၺ်းမိုဝ်းၼႆၵေႃႈ ပေႃးၵႂႃႇတူၺ်းၸမ်ၸမ် မီးၵႃႈၼင် ႁေႃႇၼိူဝ်ႉၵူၺ်းၼႃႇ။ ပေႃးၼင်ဢွၵ်ႇပဵၼ်ၼိူဝ်ႉ ပေႃးၼိူဝ်ႉဢွၵ်ႇပဵၼ်ဢဵၼ် ပေႃးဢဵၼ်ဢွၵ်ႇပဵၼ်လုၵ်ႇၵူၺ်းၼႃႇ။ မၼ်းတေမီးတီႈလႂ် မိုဝ်းဢၼ်ဝႃႈၼၼ်ႉ။ ၶႃၵေႃႈမိူၼ်ၸိူင်ႉၼၼ်ၼႃႇ။ ပိူၼ်ႈႁွင်ႉဢဝ် ပိူၼ်ႈႁွင်ႉဝႃႈ ဝၼ်းယတ်းၼႆၵူၺ်းၼႃႇ။ ပိူၼ်ႈႁွင်ႉဝႃႈ ပီးငႅပ်ႈဝၼ်းယတ်းၵူၺ်းၼႃႇ။ ပေႃးတေဝႃႈမီးၶႃၼႆ ပေႃးတေဢဝ်တႃၼိူဝ်ႉတူၺ်း ပေႃးၶဝ်ႈၶႃၸမ်ၸမ် မီးၼင်ၵူၺ်းၼႃႇ။ ပေႃးဢဝ်ၼင်ဢွၵ်ႇ မီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ မီးလုၵ်ႇ။ မၼ်းၸင်ႇၵႂႃႇမီးသင်ဢၼ်ၼၼ်ႉ ၶႃႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ၵေႃႈၼႆ ပေႃးမႃးတူၺ်းတူဝ်ႁဝ်းၼႆၵေႃႈ မိူၼ်ၵၼ်ၸိူင်ႉၼၼ်ၼႃႇ။ ပေႃးမႃးတူၺ်းၵႂႃႇတူၺ်းမႃး တူၺ်းၶဝ်ႈၵႂႃႇၸမ်ၸမ် မီးၵႃႈၼင်ၵူၺ်းလူး။ ပေႃးဢဝ်ၼင်ဢွၵ်ႇ မီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ မီးလုၵ်ႇ။ မီးသင်လႃႇၼၼ်ႉ ႁၢႆၵႂႃႇတၢင်းလႂ်လႃႇ ႁူဝ်ၼၼ်ႉ၊ ႁၢႆၵႂႃႇတၢင်းလႂ်လႃႇ မိုဝ်းၼၼ်ႉ၊ ႁၢႆၵႂႃႇတၢင်းလႂ်လႃႇ တူဝ်ၼၼ်ႉ၊ ႁၢႆၵႂႃႇတၢင်းလႂ်လႃႇ ၶႃၼၼ်ႉ မီးတႄႉ။ ပေႃးတေဝႃႈ ႁႂ်ႈမၼ်းၼႄၼမ်ၼႄတူဝ်ၼၼ်ႉ ပိူၼ်ႈႁွင်ႉဝႃႈ ရူႇပထမ်းၼၼ်ႉၼႃႇ။ ဢၼ်သိင်ႇတီႈဢၼ်ႁပ်ႉႁူႉတင်းသဵင်ႈၼႆႉ ပိူၼ်ႈႁွင်ႉဝႃႈ ၼႃႇမထမ်းဝႃႈ။ မၼ်းၸၢင်ႈၼႄလႆႈဝႃႈ ၼႃႇမထမ်းၼႆႉ မၼ်းလူဝ်ႇဢဝ်ၶႂၢမ်းႁူႉသိုၵ်း ထၢတ်ႈဢႃႇရူမ်ႇ ဢႃႇယုင်ႇ တီႈဢၼ်မၼ်းႁူႉဝႆႉဝႃႈ မၼ်းႁူႉလႆႈၼၼ်ႉ မၼ်းၸၢင်ႈၼႄၼမ်ၼႄတူဝ်လႆႈဝႃႈ။ ၼႂ်းရူႇပထမ်းၼႆႉ မၼ်းၼႄလႆႈ ၵူၺ်းၵႃႈ မၼ်းၼႄလႆႈသေတႃႉၼႆၵေႃႈ မၼ်းမီးတႄႉ မၼ်းပဵၼ်တီႈထၢတ်ႈလိၼ်ၼမ်ႉလူမ်းၾႆး မႃးၸူႉတုမ်ၵၼ်ၼႆလႄႈ ၵိူတ်ႇပဵၼ်ၵူၼ်းမႃးသေၼၼ်ႉၵူၺ်း၊ ၵိူတ်ႇပဵၼ်ယုၵ်ႈမႃးတူဝ်ၼိုင်ႈသေၼၼ်ႉၵူၺ်း။ ၼၢမ်ႇၼၼ်ႉၵေႃႈ ပိူၼ်ႈၵေႃႈသႂ်ႇၸိုဝ်ႈသႂ်ႇသဵင်ဝႃႈ ပဵၼ်ၽူႈယိင်းၼႆႉ ၽူႈၸၢႆးၼႆႉ ၸိူင်ႉၼႆၵူၺ်း၊ ပဵၼ်ဝူဝ်းပဵၼ်ၵႂၢႆးၼႆႉ ၸိူင်ႉၼႆၵူၺ်း။ ဢၼ်ႁပ်ႉႁူႉဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ် တုၵ်ႉၶၶၢၼ်ၸႂ်ၼႆႉ မၼ်းဝႃႈလႆႈ မၼ်းပဵၼ်ဢၼတ်ႉတၼႆႉ ဢၼ်ၼႆႉမၼ်းႁူႉယၢပ်ႇ။ ၵူၺ်းၵႃႈ ပေႃးႁဝ်းဢမ်ႇမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းဢမ်ႇႁူႉလႆႈၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းၸင်ႇႁူႉလႆႈ။ ၵွပ်ႈပိူဝ်ႈၼၼ်ၼႃႇ ၽႃႇသၢၼ်ဝႃႈၼၼ်ႉ ႁၼ်ၸႅင်ႈလႅင်းတီႈၵတ်းယဵၼ် ဢၼ်ႁဝ်းႁေႃးမႃး မိူဝ်ႈဝႃးၼၼ်ႉၼႃႇ ပုတ်ႉထ ၵေႃႉႁူႉၵေႃႉတိုၼ်ႇ ၽႃႇသႃႇ ၸႅင်ႈလႅင်းတီႈၵတ်းယဵၼ် ႁူႉၼၼ်ႉၼႃႇ ႁူႉၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ တိုၼ်ႇ ပွင်ႇဝႃႈဢမ်ႇတၢႆ ၽႃႇသႃႇ ႁၼ်တုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်းၼႆႉမၼ်းယူႇ ဢၼ်တီႈမၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ယင်းႁူႉဝႃႈမၼ်းပဵၼ်ဢၼတ်ႉတၼႆႉ ႁွင်ႉဝႃႈပဵၼ်ၵူၼ်းၽႃႇသႃႇ ပဵၼ်ပုတ်ႉထၽႃႇသႃႇ။ ဢၼ်ၼႆႉႁဝ်းဝႃႈတီႈပွင်ႇမၼ်းၼၼ်ႉ ၵေႃႈႁဝ်းဢမ်ႇပေႃးလူဝ်ႇလႆႈဢဝ်ယၢင်ႇလၢႆးၼမ်ၵႃႈႁိုဝ်ၼၼ်ႉၼႃႇ လၢႆးၵျၢင်ႉတိုဝ်းၵမ်မၼ်းၼႃႇ မၢင်ပွၵ်ႈမၼ်းတေဝႃႈမၼ်းၼမ်ပူၼ်ႉလူးၼႆႉ ၵေႃႈၸၢင်ႈပဵၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းတႄႉၵေႃႈ ပေႃးမႃးဝူၼ်ႉထတ်းတူၺ်းၼႂ်းတူဝ်ႁဝ်းတႄႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူး တေႃႇထိုင်ႁဝ်းပေႃးယွမ်းႁပ်ႉလႆႈ ဝူၼ်ႉၵႂႃႇဝူၼ်ႉမႃး ၼမ်ၵႃႈလီၵၼ်ၼၼ်ႉ ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် သိုပ်ႇဝူၼ်ႉသိုပ်ႇႁူတ်း တေႃႇထိုင်မၼ်းပေႃးဢိမ်ႇဢႃႈ တေႃႇထိုင်ပေႃးၵူဝ်ဝႃႈ ဢႃးလူဝ်း ဢိမ်ႇ ၶႂ်ႈၵိူတ်ႇထႅင်ႈဢဝ်ဝႃႈ။ ပေႃးဝႃႈမၼ်းမီးလွင်ႈတၢင်းၸိူင်ႉၼၼ်ၼႆ လွင်ႈတၢင်းၶတ်းၸႂ် လွင်ႈတၢင်းတႃႇတေသိုပ်ႇၵႂႃႇၼႆႉ မၼ်းတေငၢႆႈ။ ပေႃးမၼ်းမီးႁႅင်းသင်ႇဝေႇၵၼႆႉ ပိူၼ်ႈႁွင်ႉဝႃႈ ႁႅင်းသလူတ်ႇသင်ႇဝဵၵ်ႈၼၼ်ႉၼႃႇ။ ပေႃးမၼ်းမီးႁႅင်းသင်ႇဝေႇၵ ဢိမ်ႇဝိူဝ်ႇ တႃႇတေလႆႈမႃးၵိူတ်ႇပဵၼ်ၵူၼ်းထႅင်ႈၼႆႉ ၶတ်းၸႂ်ၼင်ႇႁိုဝ်တေဢမ်ႇလႆႈမႃးၵိူတ်ႇမႃးတၢႆထႅင်ႈၼႆႉ ၵဝ်လူဝ်ႇၶတ်းၸႂ်ႁႂ်ႈမၼ်းလႆႈ။ ၵဝ်ယွမ်းၸုၼ်ႉဢႃႈ တူဝ်ၼႆႉၵေႃႈ ပေႃးၸုၼ်ႉလႆႈၵေႃႈ မၼ်းလီလိူဝ်သေၼႆႉ လၢႆပုၼ်ႈ ပၢၵ်ႇပုၼ်ႈ ႁဵင်ပုၼ်ႈ သႅၼ်ပုၼ်ႈၵွၼ်ႇ ဢၼ်ႁဝ်းတေလႆႈတၢင်းၼႃႈၼၼ်ႉ ယႃႇပေထၢင်ႇဝႃႈမၼ်းတေႁၢႆလၢႆ။ ဢမ်ႇၸႂ်ႈဝႃႈ ၸုၼ်ႉႁူဝ် ၸုၼ်ႉၶႃ ပေႃးၵႂႃႇၵိူတ်ႇသမ်ႉပဵၼ်ၵူၼ်းၶႃႁၵ်း ဢမ်ႇၸႂ်ႈ။ ၵမ်းပေႃးႁဝ်းဝႃႈ ၶႃဢမ်ႇမီးၼႆ ပေႃးၵႂႃႇၵိူတ်ႇသမ်ႉတေပဵၼ်ၵူၼ်းၶႃႁၵ်းယဝ်ႉ ၵူၼ်းဢမ်ႇမီးၶႃယဝ်ႉၼႆ ပေႃးဢမ်ႇႁူႉသမ်ႉထၢင်ႇၼင်ႇၵဝ်ႇ။ သမ်ႉဝႃႈမိုဝ်းဢမ်ႇမီးၼႆ ပေႃးႁဝ်းတၢႆၵႂႃႇၼႆ သမ်ႉတေၵႂႃႇပဵၼ်ၵူၼ်းမိုဝ်းပုတ်းယဝ်ႉ သမ်ႉတေဝႃႈၼင်ႇၵဝ်ႇ။ သမ်ႉဝႃႈႁူဝ်ၼႆႉၵေႃႈဢမ်ႇမီးဝႃႈၼႆ ပေႃးႁဝ်းတၢႆၵႂႃႇ သမ်ႉတေၵႂႃႇပဵၼ်ၵူၼ်းႁူဝ်ပုတ်းယဝ်ႉၼႆ သမ်ႉၸၢင်ႈဝႃႈၼင်ႇၵဝ်ႇ။ တီႈတႄႉမၼ်းဢမ်ႇၸႂ်ႈဢႃႈ၊ မၼ်းပဵၼ်လွင်ႈဝၼ်းယၢတ်ႇ မၼ်းပဵၼ်ၼႂ်းၼႃႇမထမ်းၼႆႉၼႃႇ။ ႁႂ်ႈႁဝ်းႁတ်းၸုၼ်ႉၼၼ်ႉၼႃႇ ၼႂ်းတူဝ်ႁဝ်းၼၼ်ႉ။ ၸႂ်ႁဝ်းၼၼ်ႉၵေႃႈ မိူၼ်ၵၼ်ၸိူင်ႉၼၼ်ၼႃႇ။ ဝူၼ်ႉထတ်းသၢင်တူၺ်း ၵႃႈဝႃႈၵႃႈပဵၼ် မၼ်းၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ယဝ်ႉၵေႃႈပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵေႃႈႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ၵၼ်ၼႃႇ မၼ်းၵေႃႈဢမ်ႇမီးသင်ၼႃႇ။ ဢၼ်လႂ်ထုၵ်ႇလီဝူၼ်ႉၵေႃႈဝူၼ်ႉ၊ ဢၼ်လႂ်ထုၵ်ႇလီဢမ်ႇဝူၼ်ႉၵေႃႈတတ်းဢွၵ်ႇ၊ ဢၼ်လႂ်တီႈမၼ်းမီးဢၵျူဝ်းၵေႃႈဢဝ်၊ ဢၼ်လႂ်တီႈမၼ်းမီးဢပျႅတ်ႈၵေႃႈပႅတ်ႈ။ ၵႃႈၼၼ်ႉၵူၺ်းၼႃႇ ၸႂ်ႁဝ်းၼၼ်ႉ မၼ်းဢမ်ႇမီးသင်ၼမ်။ ၸွင်ႇဝႃႈၸႂ်ၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၼႂ်းဝေႇတၼႃႇၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ၼႆႉ ၶဝ်ႈမႃးၼႂ်းတွၼ်ႈဝေႇတၼႃႇယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇ ႁေႃးၵႂႃႇၼႂ်းဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းလႆႈႁေႃးမႃး 2 ဝၼ်းပူၼ်ႉမႃး ၵၢင်ၶိုၼ်း 2 ဝၼ်းပူၼ်ႉမႃးၼၼ်ႉ ႁေႃးၵပ်းၵၢႆႇလူၺ်ႈ ရုပ်ႈၶၼ်ႇထႃႇ ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉ ၶဝ်ႈမႃးၼႂ်းတွၼ်ႈၵၢၼ်ဝေႇတၼႃႇ။ ၵူၺ်းၵႃႈ ဢွၼ်တၢင်းတႃႇတေဝႃႈဝေႇတၼႃႇၼၼ်ႉၼႆႉၵေႃႈ ၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ တေႇသၼႃႇၵပ်းၵၢႆႇလူၺ်ႈလွင်ႈဢတ်ႉတလႄႈဢၼတ်ႉတ။ ဝႃႈလွင်ႈ ဢမ်ႇၸႂ်ႈဝႃႈတဵတ်ႈ တိုၼ်းတဵတ်ႈဢၼ်ၵဝ်ႇဢၼ်လဵဝ်ၼၼ်ႉၼႃႇ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ သမ်ႉယဝ်ႉသမ်ႉထႅင်ႈၼၼ်ႉၼႃႇ ၵူဝ်လိုမ်းၼၼ်ႉၼႃႇ။ ၸွင်ႇဝႃႈ ၵူၼ်းႁဝ်းၼႆႉၵေႃႈ ပိူဝ်ႈမၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ရူႇပၶၼ်ႇထႃႇ ၼိၸ်ႉၸႃႇ၊ ရူႇပၶၼ်ႇထႃႇ သုၶႃႇ၊ ရူႇပၶၼ်ႇထႃႇ ဢတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ သုၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶင်၊ ဝေႇတၼႃႇၼၶၼ်ႇထႃႇ သုၶင်၊ ဝေႇတၼႃႇၼၶၼ်ႇထႃႇ ဢတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ၼိၸ်ႉၸင်၊ သၺ်ႇၺႃႇၼၶၼ်ႇထႃႇ သုၶင်၊ သၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ၼိၸ်ႉၸင်၊ သင်ႇၶႃႇရၼၶၼ်ႇထႃႇ သုၶင်၊ သင်ႇၶႃႇရၼၶၼ်ႇထႃႇ ဢတ်ႉတႃႇ။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ ၶၼ်ႇထႃႇႁႃႈဢၼ်ၼႆႉ ၶၼ်ႇထႃႇႁႃႈပိူင် ၶၼ်ႇထႃႇႁႃႈၽၵၢၼ်ၼႆႉ ႁဝ်းယုမ်ႇဝႃႈ မၼ်းမၼ်ႈၵိုမ်း မၼ်းမၼ်ႈတဵင်ႈ။ လိူဝ်သေၼၼ်ႉၵႃႈၼႆႉ ႁဝ်းသမ်ႉယုမ်ႇဝႃႈ မၼ်းပဵၼ်ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်ႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉ ပျေႃႇလိူဝ်ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ မီးယူႇၼႆၵေႃႈ ဢၼ်ၼၼ်ႉၼႃႇ ပွင်ႇဝႃႈ ႁဝ်းယုမ်ႇၽိတ်းဝႆႉဝႃႈ ႁဝ်းယုမ်ႇဝႃႈ ၶၼ်ႇထႃႇၼႆႉ ပဵၼ်ဢၼ်ပျေႃႇ ပဵၼ်ဢၼ်သုၶ ဢၼ်လဵဝ်ၵူၺ်း ဢၼ်တုၵ်ႉၶဢမ်ႇပေႃးမီး။ ၵႃႈၼႆႉ ႁဝ်းသမ်ႉယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်ၵဝ် ၵဝ်ႁူႉပိူင်လႆႈ ႁႅင်းၼႆႉ မၼ်းပဵၼ်ၶွင်ၵဝ်လႃႈ ၵဝ်ဝႃႈ ႁိုဝ်မၼ်းယၢင်ႈ မၼ်းၵေႃႈယၢင်ႈလူး။ ၵဝ်ၶႂ်ႈၵႂႃႇဢႅဝ်ႇတၢင်းၼႆႉတၢင်းၼႃႈၵေႃႈ မိူဝ်းလႆႈယူႇၼႃႇ၊ သမ်ႉဝႃႈမၼ်းပဵၼ်ၶွင်ၶဝ်ၼႆ ၸိူင်ႉႁိုဝ်လႃႇ။ ၸႂ်တႅၼ်းၵဝ်ၸဵၼ်းၸႃးၼၼ်ႉၼႆၵေႃႈ ၵဝ်ၸဵၼ်းၸႃးၵေႃႈ မီးၵဝ်ၵူၺ်းလူး ႁူႉဝႃႈၵဝ်ၸဵၼ်းၸႃးၼႆ ၵဝ်ဝူၼ်ႉၼႆႉ။ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼႆႉ ပေႃးႁႃၵေႃႈလႆႈယူႇၵူၺ်းလူး။ လွင်ႈတုၵ်ႉၶၼႆႉ ပေႃးၵႂႃႇႁႃၵေႃႈ မၼ်းၵေႃႈမီးယူႇၵူၺ်းၼင်ႇၵဝ်ႇ ဝႃႈၸိူင်ႉၼႆၼၼ်ႉၼႃႇ။ လွင်ႈသၼ်ႇယႃႇ တီႈဢၼ်တွင်းဝႆႉ ဢၼ်ယၢမ်ႈႁူႉယၢမ်ႈၼၼ်ႉဝႆႉၵေႃႈ မၼ်းတိုၼ်းလိုမ်း မၼ်းတိုၼ်းပဵၼ်ဢၼ်သၼ်ႇ ဢၼ်ပဵၼ်သိင်ႇၼၼ်ႉ တီႈဢၼ်ႁဝ်းဝူၼ်ႉဝႆႉလီလီဢႃႉ။ သင်ႇၶႃႇရ လွင်ႈဢၼ်တၢင်းမၼ်း ယၢႆႈၶၢႆႉၵႂႃႇ ၵႃႈဝႃႈၵႃႈပဵၼ် တင်းမူတ်းတင်းသဵင်ႈၼႆႉၵေႃႈ သိုဝ်ႈတီႈမၼ်းပဵၼ်ၶွင်ႁဝ်းဢႃႉ သမ်ႉဢမ်ႇၸႂ်ႈၶွင်ႁဝ်းၸိူင်ႉႁိုဝ်ၼၼ်ႉၼႃႇ။ မၼ်းမိူၼ်သၸ်ႉၸၵရပိုၵ်ႈၼၼ်ႉၼႃႇ မႃးထၢမ်ပျႃႉသၼႃႇၽြႃးပဵၼ်ၸဝ်ႈ မၼ်းၶတ်းၽြႃးပဵၼ်ၸဝ်ႈဝႃႈ သိုဝ်ႈတီႈတူဝ်ၶွင်ႁဝ်းတႄႉတႄႉ သမ်ႉဝႃႈဢမ်ႇၸႂ်ႈတူဝ်ၶွင်ႁဝ်းၼႆ ၽြႃးပုတ်ႉထၸဝ်ႈၼႆႉ ဢမ်ႇၸႂ်ႈ သႃႇရႃႇသူၼႆႉ သွၼ်ၽိတ်းၼၼ်ႉၼႃႇ။ မၼ်းမီးယူႇလူး ၼႂ်းဢွင်ႇပႅတ်ႇပိူင်ၼၼ်ႉ မၼ်းပႃးၸွမ်းသၸ်ႉၸၵရပိုၵ်ႈဢႃႉ။ မၼ်းသမ်ႉပဵၼ် ဢၼိၸ်ႉၸ တုၵ်ႉၶ ဝႃႇတ ဝႃႈၼၼ်။ မၼ်းၵေႃႈဝႃႈပဵၼ်ဢၼိၸ်ႉၸၼင်ႇၵဝ်ႇ၊ မၼ်းၵေႃႈမေႃသွၼ်ဝႃႈပဵၼ်ဢၼိၸ်ႉၸၼင်ႇၵဝ်ႇ၊ မၼ်းဝႃႈပဵၼ်တုၵ်ႉၶၵေႃႈ မၼ်းၵေႃႈမေႃသွၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းယွမ်းႁပ်ႉဝႃႈပဵၼ်ဢၼတ်ႉတဝႃႈ။ တူဝ်ႁဝ်းတႄႉတႄႉ သမ်ႉဝႃႈဢမ်ႇၸႂ်ႈၶွင်ႁဝ်းၼႆ ဢမ်ႇယွမ်းႁပ်ႉဝႃႈ။ တီႈတေပဵၼ်တူဝ်ႁဝ်းလူးၼႆၼႃႇ။ ဢၼ်ၼႆႉ မၼ်းၶတ်းၽြႃးပုတ်ႉထၸဝ်ႈႁဝ်းဝႃႈ။ သႃႇရႃႇသူၼႆႉ သွၼ်ၽိတ်းဢေႃႈ။ မိူဝ်ႈၽုၵ်ႈမႃး မႃးၺႃးၵၼ် ႁဝ်းလူဝ်ႇထၢမ်ၵၼ်ဢေႃႈ ၼႆၼႃႇ။ ဢၼ်ၼႆႉ ဝၼ်းၼႃႈမႃး ႁဝ်းၵေႃႈႁေႃးၼေႃႈ ၵမ်းမၼ်းတေယၢဝ်းၵႂႃႇ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆလႄႈ ၽြႃးပုတ်ႉထၸဝ်ႈဝႃႈ ၵွပ်ႈပိူဝ်ႈႁဝ်းယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ ပဵၼ်ၼိၸ်ႉၸ ပဵၼ်သုၶ တီႈတႄႉမၼ်းဢမ်ႇၸႂ်ႈၼႆ ၽြႃးပုတ်ႉထၸဝ်ႈဝႃႈ။ တီႈတႄႉၼႆႉ မၼ်းပဵၼ်ၸိူင်ႉႁိုဝ် ရူႇပၶၼ်ႇထႃႇ ဢၼိၸ်ႉၸင်ႇ ရူႇပၶၼ်ႇထႃႇ တုၵ်ႉၶင်ႇ ရူႇပၶၼ်ႇထႃႇ ဢၼတ်ႉတႃႇ ၼၼ်ႉၼႃႇ။ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸင်ႇ ဝေႇတၼႃႇၼၶၼ်ႇထႃႇ တုၵ်ႉၶင်ႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸင်ႇ သၺ်ႇၺႃႇၼၶၼ်ႇထႃႇ တုၵ်ႉၶင်ႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸင်ႇ သင်ႇၶႃႇရၼၶၼ်ႇထႃႇ တုၵ်ႉၶင်ႇ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ တီႈတႄႉမၼ်းပဵၼ်ၸိူင်ႉၼႆၼႆဝႃႈ။ ယူႇၶဝ်တင်ႈတႄႇ သီႇႁူဝ်တေႃႇပၢႆတိၼ်ၼႆႉ ဝူၼ်ႉတူၺ်းလီလီလူး ထတ်းတူၺ်းလီလီလူး ၸွင်ႇမၼ်းပဵၼ်ၶွင်ႁဝ်းတႄႉ တူၺ်းတၢင်းၼွၵ်ႈလႄႈသင် တၢင်းၼႂ်းလႄႈသင်။ တၢင်းၼွၵ်ႈၵေႃႈ တီႈဢၼ်ႁဝ်းႁၼ်ယူႇ လွင်ႈထဝ်ႈ လွင်ႈၵိူတ်ႇ လွင်ႈပဵၼ် လွင်ႈတၢႆၼၼ်ႉ ပေႃးဝႃႈမၼ်းမၼ်ႈၵိုမ်းတႄႉႁႅင်း မၼ်းၵိူတ်ႇ မၼ်းထဝ်ႈ မၼ်းပဵၼ် မၼ်းတၢႆ ႁဵတ်ႇသင်။ ပေႃးတေဢဝ်တႃၼိူဝ်တူၺ်း ပေႃးတေဢဝ်တႃၼႂ်းတူၺ်း သၽႃႇဝယုၵ်ႉ တီႈဢၼ်မၼ်းႁဵတ်ႇၵၢၼ်ယူႇၼၼ်ႉ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးဝႃႈ ယုၵ်ႉဢၼ်ဝႃႈၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႇ ႁႅင်းမၼ်းသမ်ႉမီးဢၼ်လဵဝ် ႁႅင်းမၼ်းသမ်ႉမီးၸိူင်ႉၼႆ။ ၸဵပ်းၵေႃႈ ၸဵပ်းၵေႃႈယဝ်ႉလူး၊ သႅပ်ႇၵေႃႈ မၼ်းသႅပ်ႇၵေႃႈယဝ်ႉ၊ ယင်းၵႂႃႇမီးတၢင်ႇၸိူဝ်ႉတၢင်ႇလွင်ႈ ႁႅင်းမၼ်းမႆႈႁႅင်း။ ႁႅင်းသမ်ႉမၼ်း ပေႃးမၼ်းပဵၼ်ၶွင်ႁဝ်းတႄႉ မၼ်းလူဝ်ႇမီးဢၼ်လဵဝ်။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈ မၼ်းပဵၼ်ယုၵ်ႉ ယုၵ်ႉၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ ၵိူတ်ႇၵိူတ်ႇလပ်းလပ်းယူႇ ပိူၼ်ႈႁွင်ႉဝႃႈ သၼ်ႇတတိၼၼ်ႉ။ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ တီႈယဝ်ႉယဝ်ႉမၼ်း လွင်ႈတၢင်းတီႈဢၼိၸ်ႉၸ မၼ်းဢမ်ႇမၼ်ႈၵိုမ်းလႄႈ လွင်ႈတၢင်းတီႈတုၵ်ႉၶ တီႈဢၼ်မၼ်းမီးလွင်ႈတၢင်းၶၢၼ်ၸႂ်ၼၼ်ႉ မၼ်းတိုၼ်းပဵၼ်တူဝ်ႁဵတ်းၵၢၼ်ယူႇယဝ်ႉ။ ၵွပ်ႈပိူဝ်ႈတူဝ်သမ်ႇမႃႇတိတ်ႉထိၼႆႉ မၼ်းၵႂႃႇၶဝ်ႈႁၼ်ဝႃႈ ၼႂ်းတူဝ်ၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ ၵူၺ်းၵႃႈ တူဝ်သမ်ႇမႃႇတိတ်ႉထိ ႁၼ်ဢၼ်ၼိုင်ႈဢၼ်လဵဝ်ဢမ်ႇယဝ်ႉ၊ မၼ်းႁၼ်ယူႇၵေႃႈ မၼ်းဢမ်ႇတႅတ်ႈတတ်းလႆႈ။ ၵမ်းၼႆႉ လွင်ႈတၢင်းဢၼ်တႅတ်ႈတတ်းလႆႈၼႆႉ ပဵၼ်သမ်ႇမႃႇသင်ႇၵပ်ႉပဝႃႈ မၼ်းပဵၼ်ဢၼတ်ႉတ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ သမ်ႇမႃႇတိတ်ႉထိၼႆႉ ႁၼ်ဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ တူဝ်သမ်ႇမႃႇတိတ်ႉထိၼႆႉ ၵႂႃႇႁၼ်တူဝ်ၼႆႉ၊ သမ်ႇမႃႇသင်ႇၵပ်ႉပ သမ်ႉတႅတ်ႈတတ်းဝႃႈ မၼ်းပဵၼ်ဢၼတ်ႉတၼၼ်ႉ။ တူဝ်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်တူဝ်သမ်ႇမႃႇသင်ႇၵပ်ႉပ ၵႂႃႇတတ်း ပိူၼ်ႈႁွင်ႉၵႂႃႇသူင်ႇၽႅတ်ႈၼၼ်ႉၼႃႇ ဝႃႈၵႂၢမ်းမၼ်း ၵႂႃႇတႅတ်ႈတတ်း ၵေႃႈဝႃႈ ၼႆႉႁဝ်းဝႃႈလွင်ႈတူဝ်ၼၼ်ႉၼႃႇ။ ၵေႃႈၼႆ ပေႃးမႃးလွင်ႈၸႂ်ၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇ။ ၸႂ်တီႈဢၼ်ႁဝ်းႁပ်ႉယူႇၼၼ်ႉ ပေႃးတေဝႃႈမီးၸႂ်တႄႉၼႃႇ ၼႆၵေႃႈ ဢမ်ႇမီးၼင်ႇၵဝ်ႇ ၸႂ်ႁဝ်းၼႆႉ။ ၵွပ်ႈပိူဝ်ႈသင်ၼႆ ပေႃးမႃးဝူၼ်ႉၸဵၼ်းၸႃးတူၺ်းလီလီၼႆ ၵွပ်ႈပိူဝ်ႈၸႂ်ၼႆႉ မၼ်းပဵၼ်ၼၢမ်ႇ၊ ဢမ်ႇၸႂ်ႈဝႃႈ မၢၵ်ႇႁူဝ်ၸႂ်တီႈမၼ်းယူႇတူဝ်ႁဝ်းၼႆႉ ဢမ်ႇၸႂ်ႈ၊ ဢၼ်ၼၼ်ႉပိူၼ်ႈႁွင်ႉၸႂ် ပဵၼ်ယုၵ်ႉၵူၺ်းၼၼ်ႉၵေႃႈ ဢမ်ႇၸႂ်ႈဝႃႈပဵၼ်ၸႂ်ၼၼ်ႉ။ ဢၼ်ၸႂ်တႄႉတႄႉၼႆႉ မၼ်းႁူႉၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၸႂ်တႃ ၸႂ်ႁူ ၸႂ်ႁူလင် ၸႂ်သူပ်း ၸႂ်တူဝ် ဢၼ်ၼၼ်ႉၼႃႇ ပဵၼ်ၸႂ်။ ပေႃးဝႃႈသဵင်မၼ်းပေႃႇမႃးၼႆၼႆႉ ၸႂ်ၼႆႉ မၼ်းၵိူတ်ႇတင်းသဵင်ဢႃႈ ပိူၼ်ႈႁွင်ႉဝႃႈ မၼေႃးၽတ်ႉသၼၼ်ႉၼႃႇ။ မၼ်းႁူႉလႆႈတင်းသဵင် ၸႂ်မၼ်းၵေႃႈႁပ်ႉတင်းသဵင်။ ပေႃးဝႃႈမၼ်းႁၼ်ႁၢင်ႈဢဝ် ၸႂ်ၵေႃႈႁပ်ႉတင်းႁၢင်ႈ၊ ႁၼ်သႅဝ်လူမ်ဢဝ်ၼႆၵေႃႈ ၸႂ်ၵေႃႈႁပ်ႉတင်းသႅဝ်ဢၢႆ၊ ႁၼ်တၢင်းဢရသႃႇၼႆႉ ၸႂ်ၵေႃႈႁပ်ႉတင်းဢရသႃႇ၊ ႁၼ်တၢင်းတုမ်ႉတိူဝ်ႉၼၼ်ႉၼႆၵေႃႈ ၸႂ်ၵေႃႈႁပ်ႉတင်းတုမ်ႉတိူဝ်ႉ၊ ပဵၼ်ၸႂ်တူဝ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ မၢၵ်ႇႁူဝ်ၸႂ် တီႈမၼ်းယူႇတီႈၼႃႈဢူၵ်းႁဝ်းၼႆႉ ဢမ်ႇၸႂ်ႈတူဝ်ၼႆႉ။ ပေႃးဢမ်ႇၸႂ်ႈ ႁဝ်းတေဢမ်ႇပွင်ႇဝႃႈ ၸႂ်ဢၼ်ဝႃႈၼႆႉ မၼ်းမီးတီႈၼႃႈဢူၵ်းၼႆႉ ဢမ်ႇၸႂ်ႈႁိုဝ်ၼႆ။ ဢၼ်ၼၼ်ႉဢမ်ႇၸႂ်ႈ ပဵၼ်ရုပ်ႈၵူၺ်း ဢၼ်ၼၼ်ႉ ပဵၼ်ရုပ်ႈၶၼ်ႇထႃႇၵူၺ်း မၼ်းဢမ်ႇၸႂ်ႈပဵၼ်ဝိၺ်ႇၺႃႇၼၶၼ်ႇထႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ၸႂ်တီႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၸိူင်ႉၼႆ။ ဢၼ်ၼႆႉၵေႃႈ ႁဝ်းၵေႃႈသွၼ်ၵူႈဝၼ်းယူႇၼၼ်ႉၵေႃႈ ၵူၺ်းၵႃႈ မၼ်းသပ်းလႅင်းၼႄ ၼႂ်းၶၼ်ႇထႃႇႁႃႈပိူင် ၸိူင်ႉၼၼ်ၵူၺ်း။ ၸႂ်တီႈမၼ်းပဵၼ်ယူႇၼႆႉ မၼ်းဝူၼ်ႉတၢင်းလင်ၵေႃႈလီ ဝူၼ်ႉတၢင်းၼႃႈၵေႃႈလီ မၼ်းဝူၼ်ႉသင်ၵေႃႈလီ ႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ ႁဝ်းတေထၢင်ႇမိူၼ်ၼင်ႇ ၸႂ်ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇပဵၼ်လႆႈ။ သိင်ႇတီႈၸႂ်ဢၼ်ႁပ်ႉႁူႉယူႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵိုမ်းပဵၼ်တုၵ်ႉၶ။ ဢၼ်ႁူႉဝႃႈ မၼ်းမၼ်ႈၵိုမ်းပဵၼ်တုၵ်ႉၶ ပဵၼ်သင်၊ ပဵၼ်သမ်ႇမႃႇတိတ်ႉထိ။ တူဝ်သမ်ႇမႃႇသင်ၵပ်ႉပၼၼ်ႉ သမ်ႉတႅပ်းတတ်းသူင်ႇၽႅတ်ႈၵမ်းလဵဝ်ၼႃႇ။ ပေႃးဢၼ်ႁၼ်ၸပ်းဢဝ်ၼႆၵေႃႈ ဢၼ်သူင်ႇၽႅတ်ႈၵေႃႈ ႁႂ်ႈၵၢၼ် ႁဵတ်းၵၢၼ်ၵမ်းလဵဝ်။ ႁဵတ်းၵၢၼ်သိုဝ်ႈ ဢေႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း တူဝ်ၼၼ်ႉပဵၼ်ဢၼတ်ႉတ။ ၼႆႉၸိုင် တေမႃးသရုပ်ႈတီႈဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၼၼ်ႉၼႃႇ။ ၵေႃႈၼႆ မႃးၼႂ်းတွၼ်ႈဝေႇတၼႃႇ တွၼ်ႈဝေႇတၼႃႇၼႆႉ မၼ်းၸႅၵ်ႇၽႄဝႆႉ ပေႃးဢဝ်တီႈၵႂၢင်ႈမၼ်း မၼ်းမီးသၢမ် တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ပေႃးဢဝ်တီႈၵႅမ်မၼ်းတႄႉတႄႉၼႆႉ ပဵၼ် တေႃးမၼသ်သဝေႇတၼႃႇ သေႃးမၼသ်သဝေႇတၼႃႇ။ ပေႃးဢဝ်ၵႅပ်ႈလိူဝ်ၼၼ်ႉထႅင်ႈၼႆႉ ပဵၼ်ဝေႇတၼႃႇဢၼ်လဵဝ်ၵူၺ်း၊ ပဵၼ်တုၵ်ႉၶဝေႇတၼႃႇဢၼ်လဵဝ်ၵူၺ်း။ ၼႂ်းသုၶၵေႃႈ ပေႃးဢဝ်လိုၵ်ႉလိုၵ်ႉၵေႃႈ မၼ်းမီးတုၵ်ႉၶၵႅမ်ဝႆႉယူႇ။ ၼႂ်းဢုပဵၵ်ႉၶႃႇၼၼ်ႉ ပေႃးဢဝ်လိုၵ်ႉလိုၵ်ႉၼႆၵေႃႈ တုၵ်ႉၶမၼ်းမီးၵႅမ်ဝႆႉယူႇ။ ၼႂ်းတုၵ်ႉၶၵေႃႈ ၶႅၼ်းႁႃတီႈဝႃႈမၼ်းမီးဢႃႈ၊ မၼ်းၵေႃႈတိုၼ်းႁပ်ႉဝႃႈ မၼ်းပဵၼ်တုၵ်ႉၶယူႇယဝ်ႉ။ ၵွပ်ႈပိူဝ်ႈ ထမ်ႇမတႃႇၶွင်ၵူၼ်းႁဝ်းၼႆႉၼႆႉ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းၼႂ်းဝေႇတၼႃႇ ၼႂ်းဢၼ်မၼ်းတေၶၢမ်ႇၵႂႃႇၼႂ်းတၼ်ႇႁႃႇၼၼ်ႉ။ ပေႃးမၼ်းၶၢမ်ႇတုၵ်ႉၶလႆႈၼႆၵေႃႈ တၼ်ႇႁႃႇၼႆႉ ႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးဝႃႈတၼ်ႇႁႃႇႁဵတ်းၵၢၼ်ယဝ်ႉၼႆၵေႃႈ ဢုပႃႇတၢၼ်ႇၼႆႉ ႁဵတ်းၵၢၼ်ၵမ်းလဵဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ပေႃးမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈၼႆ တၼ်ႇႁႃႇၼႆႉ မၼ်းၵိူတ်ႇၶိုၼ်ႈလႆႈ၊ မၼ်းၵိူတ်ႇဝႆႉတီႈၼၼ်ႈၵမ်းလဵဝ်၊ ၵိူတ်ႇဝႆႉတီႈဝေႇတၼႃႇၼၼ်ႉၵမ်းလဵဝ်ဢႃႈ။ ဢၼ်ၼႆႉ မၼ်းပဵၼ်တိုဝ်ႉတၢင်း တီႈဢၼ်သၢင်ႇထုၵ်ႇဢႃႈ၊ ဢၼ်တၢၼ်ႇႁဝ်းတေသူင်ႇၽႅတ်ႈ တၢၼ်ႇႁဝ်းတေတႅပ်းတတ်းၼၼ်ႉ။ ပေႃးႁဝ်းပၢႆႈၼႆၵေႃႈ တၼ်ႇႁႃႇႁဵတ်းၵၢၼ်ဢႃႈ။ ပေႃးဝႃႈၶႃၵဝ် မိုဝ်းၵဝ်ၸဵပ်းၸိူင်ႉၼႆၵေႃႈ ၶၢႆႉပၼ်ၵေႃႈ သုမ်းတၼ်ႇႁႃႇယဝ်ႉ။ ဢုပႃႇတၢၼ်ႇၵေႃႈ ၸွႆႈယဝ်ႉဢႃႈ။ မိူဝ်ႈလႂ်မၼ်းတေႁၢႆ မိူဝ်ႈလႂ်မုင်ႈမွင်းၶႂ်ႈမၼ်းႁၢႆ ၵူၺ်းၵႃႈ တူၺ်းတူၺ်းသိုဝ်ႈၵေႃႈဢမ်ႇႁၢႆ။ ဢၼ်ႁဝ်းတူၺ်းတူၺ်းမုင်ႈမွင်း ဢၼ်မၼ်းဢမ်ႇႁၢႆၼၼ်ႉၼႆႉ ၶႂ်ႈမၼ်းႁၢႆၼၼ်ႉၼႆႉ ပဵၼ်ဢုပႃႇတၢၼ်ႇၼၼ်ႉၼႃႇ။ ပေႃးႁဝ်းၼင်ႈမိူဝ်ႈၵူႈပွၵ်ႈၼႆႉ မၼ်းၸဵပ်းတၢၼ်ႇၼႆႉလူး၊ ပေႃးထိုင်ၶိင်ႇၶိင်ႇၼႆႉမႃးၼႆႉ မၼ်းႁၢႆလူးၼႆၼႆႉ ဢၼ်ၼၼ်ႉပဵၼ်ဢုပႃႇတၢၼ်ႇ။ မုင်ႈမွင်းၶႂ်ႈမၼ်းႁၢႆၼႆႉ ပဵၼ်တၼ်ႇႁႃႇ၊ ဢၼ်မၼ်းႁပ်ႉဝေႇတၼႃႇၼၼ်ႉ ပဵၼ်ဝေႇတၼႃႇ။ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ မၼ်းႁဵတ်းၵၢၼ်ၼႃႇ။ ပေႃးမိူဝ်ႈလႂ် ႁဝ်းမုင်ႈမွင်းပျေႃႇမူၼ်ႈသိူဝ်းသႃႇ ႁဝ်းမုင်ႈမွင်းၸဵပ်း မၼ်းၶႂ်ႈႁၢႆၵေႃႈႁၢႆ ဢမ်ႇႁၢႆၵေႃႈပွႆႇမၼ်းၼႃႇ။ တုၵ်ႉၶ မၼ်းၶႂ်ႈႁၢႆၵေႃႈႁၢႆ ဢမ်ႇႁၢႆၵေႃႈပွႆႇမၼ်းၼႃႇ။ ၼႃႈတီႈၵဝ်ၼႆႉ ၵဝ်လူဝ်ႇသိုပ်ႇၶၢဝ်းတၢင်းၼႆႉ ၼႂ်းၶၢဝ်းတၢင်းၼႆႉ ဢၼ်ၼႆႉမၼ်းသိုဝ်ႈဢဝ်ၼႆၵေႃႈ မၼ်းၶႆႈၺႃးၶူၼ်တၢင်းလုၵ်ႉ ၶူၼ်တၢင်းဢုင် ယဝ်ႉၶႆႈၺႃးသဵၼ်ႈၼၢမ်သဵၼ်ႈၸိူဝ်းႁိုဝ်ၵေႃႈယဝ်ႉ ပွႆႇမၼ်းၵႂႃႇလွႆးလွႆး မႄးၵႂႃႇလွႆးလွႆး တီႈၵႂႃႇလွႆးလွႆး ထၢင်ႇၵႂႃႇလွႆးလွႆး ပေႃးယဝ်ႉမၼ်းတေၵႂႃႇငၢႆႈ ဝႆႉၸႂ်ၸိူင်ႉၼႆ။ ပေႃးၼႂ်းဝေႇတၼႃႇၼႆႉ ၸွင်ႇဝႃႈၼႂ်းဝေႇတၼႃႇၼႆႉ ၼႂ်းလူၵ်ႈလေႃးၵႃႉႁဝ်းၼႆႉ ထမ်ႇမတႃႇၶွင်ၼႂ်းလူၵ်ႈၼႆႉ မၼ်းတိတ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း မၼ်းတိတ်းသုၶဝေႇတၼႃႇ။ ပေႃးတုၵ်ႉၶဝေႇတၼႃႇမႃးၼႆႉ မၼ်းၵေႃႈၶိုင်ပွင်ၵၢၼ်တႃႇတေပၢႆႈၵူႈၸိူဝ်ႉၵူႈလွင်ႈဢႃႈ။ တႃႇတေဝၢင်းပဵၼ်ဢုပဵၵ်ႉၶႃႇလႆႈယင်းယၢပ်ႇ။ ၵူၺ်းၵႃႈ ဝၢင်းပဵၼ်ဢုပဵၵ်ႉၶႃႇလႆႈၵေႃႈ ပႆႇပႆယဝ်ႉတိူဝ်းၼႃႇ၊ ပႆႇပဵၼ်တြႃးတိူဝ်း။ မၼ်းလူဝ်ႇလႆႈတူၺ်း လူဝ်ႇလႆႈယွမ်းႁပ်ႉၼႃႇ။ ပေႃးတေၵႂႃႇပႅတ်ႈ ပွႆႇမၼ်းၼႃႇၼႆ ဢမ်ႇလႆႈ။ တေလႆႈလွမ်မၼ်း တေလႆႈဢဝ်တုၵ်ႉၶၼၼ်ႉၼႃႇ သိုပ်ႇၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးဢဝ်ၼႂ်းလေႃးၵုတ်ႉတရႃႇဝႃႈတႄႉၼႆႉၵေႃႈ တုၵ်ႉၶမၼ်းၶႂ်ႈမႃးၵိုတ်းၵေႃႈ ယႃႇပေၵူဝ်မၼ်း တူၺ်းၵႂႃႇတိၵ်းတိၵ်း။ သုၶမၼ်းၶႂ်ႈမႃးၵိုတ်းၼႆၵေႃႈ ယႃႇပေၼႅတ်ႈၸူမ်းတိူဝ်း တူၺ်းၵႂႃႇတိၵ်းတိၵ်း။ ဢုပဵၵ်ႉၶႃႇမၼ်းပေႃႇမႃးၵိုတ်းၼႆၵေႃႈ ယႃႇပေၶၢၼ်ႉ တူၺ်းၵႂႃႇတိၵ်းတိၵ်း။ ၵမ်းၼႆႉ ပေႃးမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းပဵၼ်ၸဵပ်းဢၼ်ၼိုင်ႈဢၼ်လဵဝ်။ ပေႃးဝႃႈမၼ်းပဵၼ်ၸဵပ်းဢၼ်ၼိုင်ႈဢၼ်လဵဝ် ပေႃးမၼ်းမီး ပေႃးမၼ်းႁၼ်ၸဵပ်းတႄႉတႄႉ တူဝ်ၵေႃႈဢမ်ႇမီးဢႃႈ ၸႂ်ၼိုင်ႈၵေႃႈဢမ်ႇမီးဢႃႈ မီးၵႃႈၸဵပ်းၵူၺ်း မီးၵႃႈတုၵ်ႉၶၵူၺ်း။ တူဝ်ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ၸႂ်ၼႆႉႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ဢၼ်ၼၼ်ႉၼႃႇ ၸင်ႇလႆႈဝႃႈ ၵွပ်ႈပိူဝ်ႈလွင်ႈဝေႇတၼႃႇၼႆႉ မၼ်းမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈမၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶ။ ဢၼ်တူဝ်ၵႂႃႇပွင်ႇၸႅင်ႈလႅင်းၸႂ်ႁၼ် ၸိူင်ႉၼႆၼႆႉ ပဵၼ်သင်၊ ပဵၼ်သမ်ႇမႃႇတိတ်ႉထိ။ ၵမ်းၼႆႉ လွင်ႈတၢင်းသမ်ႇမႃႇသင်ႇၵပ်ႉပၸႃႇ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတႃႇ ယဝ်ႉတီႈၼၼ်ႈၼႃႇ။ ၼႂ်းဝေႇတၼႃႇၼႆႉ မၼ်းဢမ်ႇလူဝ်ႇဝႃႈသင်ၼမ်ဢႃႈ။ ၼႂ်းဝေႇတၼႃႇၼႆႉ မၼ်းမႃးၸူႉတီႈဢၼ်ၸဵပ်းၼၼ်ႉၼႃႇ၊ ၸူႉတီႈဢၼ်ၶၢၼ်ၸႂ် တီႈဢၼ်မၼ်းၸဵပ်း ဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ၊ မၼ်းၸူႉတီႈၼၼ်ႈၼႃႇ။ တေႃႇထိုင်ႁဝ်းပေႃးၸုၼ်ႉဝႃႈလႆႈဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး ဢၼတ်ႉတႃႇ ယဝ်ႉဢႃႈ။ ၸင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ယဝ်ႉၵႂႃႇတီႈၼၼ်ႈၵမ်းလဵဝ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၸဝ်ႈၽတ်ႉတိယၼၼ်ႉၼႃႇ မႃးပွင်ႇၸႅင်ႈလႅင်းၸႂ် တီႈဝေႇတၼႃႇတူဝ်ၼႆႉ မၼ်းၵေႃႈတေမိူၼ်ၵၼ်ၼႃႇ။ ႁဝ်းၼႆႉ ပေႃးယူႇယူႇၵႂႃႇ ဢူတ်းၵႂႃႇဢူတ်းမႃးၼႆ တူဝ်ၼႆႉ ၶႃၸဵပ်း မီးဢႃႈ ၵမ်းၼႆႉ ႁူဝ်ၸဵပ်း ၶႃၸဵပ်းၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ မႃးထိုင်တီႈၸႂ် ၸႂ်ၵေႃႈငုတ်းငိတ်းယူႇယၢပ်ႇၵေႃႈ ယူႇယူႇ ၸႂ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ပေႃးမႃးၼင်ႈၵေႃႈ ၸဵပ်းၵမ်းလဵဝ် တူဝ်မီးတီႈလႂ် ၸႂ်မီးတီႈလႂ်ၵေႃႈဢမ်ႇႁၼ်ဢႃႈ ၵမ်းၼႆႉ မီးၵႃႈၸဵပ်းၵူၺ်း။ ဝၵ်ႉတၢင်းလႂ် တူၺ်းတၢင်းလႂ် တေဢဝ်လႂ်ႁဵတ်းတြႃးၵေႃႈ ဢမ်ႇႁဵတ်းလႆႈ လိူဝ်သေၸဵပ်းၼႆႉ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးလွင်ႈဝေႇတၼႃႇၼႆႉ ပေႃးၵိူတ်ႇၶိုၼ်ႈပဵၼ်မႃးယဝ်ႉ ၽုတ်ႉထၸဝ်ႈႁဝ်း တေႇသၼႃႇ ၼႂ်းတွၼ်ႈဝေႇတၼႃႇယဝ်ႉၼႆၵေႃႈ ၸဝ်ႈၽတ်ႉတိယၼၼ်ႉ ၵေႃႈဢၼ်ပဵၼ်ပၼ်ႇၸဝၵ်ႉၵီႇႁႃႇၸဝ်ႈၼၼ်ႉ ၸဝ်ႈၽတ်ႉတိယၼႆႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ တင်ႈတႄႇ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ ၶိုၼ်ႈၵမ်းလဵဝ်။ ပေႃးဝႃႈၸဝ်ႈဢသၸ်ႉၸီႇ ပေႃးဝႃႈၸဝ်ႈၽတ်ႉတိယ ပဵၼ်ရႁၼ်းတႃႇယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈဢသၸ်ႉၸီႇသမ်ႉ ပဵၼ်လွင်းသေႃးတႃႇပၼ်ႇ။ ပေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ မၼ်းၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇ တုၵ်ႉၶသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇ တုၵ်ႉၶသင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းၵႆႉႁေႃး ႁဝ်းဢမ်ႇသပ်းလႅင်းၼမ်ဢႃႈ။ ၵွပ်ႈပိူဝ်ႈပိူင်လူင်မၼ်းတႄႉၵေႃႈ ႁဝ်းၶႂ်ႈႁူႉပွင်ႇဝႃႈ ၼႂ်းၶမ်ႈၶိုၼ်းဝၼ်းထူၼ်ႈသၢမ်ၼႆႉ မၼ်းပဵၼ်ဝေႇတၼႃႇ၊ ႁဝ်းၵေႃႈဢုပ်ႇလွင်ႈတၢင်းဝေႇတၼႃႇ။ ႁဝ်းတေဢမ်ႇဢဝ်တၢင်ႇၸိူဝ်ႉတၢင်ႇလွင်ႈ ပဵၼ်ပိူင်လူင်မၼ်း။ ပေႃးမႃးသွၼ်တႄႉတႄႉၼႆၵေႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ တုၵ်ႉၶၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇၼၼ်ႉၼႃႇ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶၼၼ်ႉၼႃႇ။ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတႃႇ။ ၶႂ်ႈပွင်ႇၸိူင်ႉၼၼ် ၼႂ်းၶမ်ႈၶိုၼ်းဝၼ်းထူၼ်ႈသၢမ်ၼႆႉ မိူဝ်ႈၶမ်ႈၶိုၼ်းဝၼ်းပူၼ်ႉမႃးၼၼ်ႉ ဢၼ်ႁဝ်းလႆႈႁေႃးထမ်ႇမၸၵ်ႉ ဢၼတ်ႉတလၵ်ႉၶၼသုတ်ႈ မိူဝ်ႈဝၼ်းၶမ်ႈၶိုၼ်းဝၼ်းထူၼ်ႈ 16 ဢၼ်ၼၼ်ႉပွင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ ဢၼ်တီႈသပ်းလႅင်းမႃးၼမ်ၼမ်ဝႃႈမၼ်းၼၼ်ႉၵေႃႈ ၶႂ်ႈႁႂ်ႈပွင်ႇဢၼ်လဵဝ်ၵူၺ်းဝႃႈ တူဝ်ၶွင်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ထိုင်မႃးဝၼ်းထီႉ ၶမ်ႈၶိုၼ်းဝၼ်းထီႉ 17 ၼၼ်ႉ 17 မိူဝ်ႈဝႃးၼၼ်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းၶႂ်ႈသပ်းလႅင်းဝႃႈၸိုင် ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ။ ဢဝ်ပွတ်းပွတ်းမၼ်းၼႆႉ ၶၼ်ၼၼ်ႉၵူၺ်း။ ထိုင်မႃးဝၼ်းမိူဝ်ႈၼႆႉ ၶမ်ႈၶိုၼ်းဝၼ်းထူၼ်ႈ 8 ဝၼ်းမိူဝ်ႈၼႆႉၼႆၵေႃႈ ၶႂ်ႈသပ်းလႅင်းဝႃႈ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၸဵပ်းၼႆႉဢမ်ႇမီးၵဝ်၊ ၵဝ်ၼႆႉဢမ်ႇမီးၸဵပ်း၊ ၸဵပ်းၼႆႉဢမ်ႇပဵၼ်ၵဝ်၊ ၵဝ်ၼႆႉဢမ်ႇပဵၼ်ၸဵပ်း။ ဢတ်ႉတသမ်ႇမႃႇ ၸဵပ်းၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ၸဵပ်း။ ဢတ်ႉတသမ်ႇမႃႇ ၸဵပ်းၼႆႉမီးၵဝ်၊ ၵဝ်ၼႆႉမီးၸဵပ်း။ ဢတ်ႉတ လေႃးၽ မႃႇၼ ႁဵတ်ႇၵၢၼ်ၼႃႇ ႁဵတ်ႇၵၢၼ်ၼႂ်းၶၼ်ႇထႃႇ။ ဢတ်ႉတဝႃႈပဵၼ်ၸဵပ်းၵဝ် ၵဝ်ၸဵပ်း၊ မႃႇၼသမ်ႉဝႃႈၵဝ်မီးၸဵပ်း ၸဵပ်းၼႆႉမီးၵဝ်၊ လေႃးၽသမ်ႉၶႂ်ႈလႆႈ ဢၼ်ပဵၼ်ၸဵပ်း ဢၼ်ၸဵပ်းၵဝ် ဢၼ်မီးၸဵပ်း ဢၼ်ၸဵပ်းမီးၼၼ်ႉၼႃႇ လေႃးၽၼႆႉသမ်ႉၶႂ်ႈလႆႈ ၶႂ်ႈလႆႈၼႆၸိုင်ၼႆႉ ပေႃးမၼ်းၸဵပ်းမႃးဢူတ်းဢမ်ႇလႆႈၼႆႉ ပေႃးဝႃႈၶႂ်ႈလႆႈဝႃႈၼၼ် ဢၼ်မၼ်းတူၺ်းလႆႈၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼ်ၼၼ်ႉၶႂ်ႈလႆႈဢႃႈ။ ဢၼ်တိုၵ်ႉၶႂ်ႈလႆႈဝႃႈ ၸဵပ်းၼႆႉတိုၵ်ႉပဵၼ်ၵဝ်ယူႇ၊ ၸဵပ်းၼႆႉတိုၵ်ႉမီးၵဝ်ယူႇ၊ ၵဝ်ၼႆႉယင်းမီးၼႂ်းၸဵပ်းယူႇ၊ ၸဵပ်းၼႆႉယင်းပဵၼ်မီးၼႂ်းၵဝ်ယူႇၼၼ်ႉ ဢၼ်ၼၼ်ႉပွင်ႇဝႃႈမၼ်းၶႂ်ႈလႆႈ။ ဢၼ်မၼ်းၶႂ်ႈလႆႈၼႆႉပဵၼ်လေႃးၽ၊ ဢၼ်မၼ်းၶႂ်ႈလႆႈၼႆႉၵေႃႈပိူဝ်ႈ မၼ်းပဵၼ်ၶွင်ၵဝ်ၼႆႉ မၼ်းၶႂ်ႈလႆႈၼၼ်ႉ မၼ်းဢူတ်းလႆႈ ဢမ်ႇယိူၼ်ႉလႆႈၼၼ်ႉ မၼ်းၸင်ႇၶႂ်ႈလႆႈ။ ပေႃးဝႃႈမၼ်းဢူတ်းလႆႈယိူၼ်ႉလႆႈ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈဢမ်ႇၸႂ်ႈၸဵပ်း၊ ၸဵပ်းၼႆႉၵေႃႈဢမ်ႇမီးၵဝ်၊ ၵဝ်ၼႆႉၵေႃႈဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတႃႇလူး ပွင်ႇဝႃႈဢမ်ႇၶႂ်ႈလႆႈဝႃႈၼၼ်။ ပေႃးဢမ်ႇၶႂ်ႈလႆႈၼႆၵေႃႈ မၼ်းပဵၼ်ဢၼတ်ႉတႃႇၼၼ်ႉၼႃႇ။ ပေႃးၶႂ်ႈလႆႈၼႆၵေႃႈ ပဵၼ်ဢတ်ႉတႃႇၼႃႇ။ ပေႃးၶႂ်ႈလႆႈတီႈလႂ် ၶႂ်ႈလႆႈဝႃႈ ႁဝ်းၸိၼ်းၸႃးတူၺ်းလီလီဢႃႈ။ ဝၼ်းၼႃႈထႃႈပၢႆမႃးၼႆႉ ဢၼ်ၸဵပ်းၼႆႉ ၶႂ်ႈလႆႈယူႇၼႃႇ ၼႆ သမ်ႉၶိုၼ်းထၢမ်တူဝ်ထၢမ်ၸႂ်ၶိုၼ်းၼႃႇ။ ပေႃးၵူဝ်မၼ်းၵေႃႈ ပွင်ႇဝႃႈၶႂ်ႈလႆႈဢႃႈ။ ပေႃးၵူဝ်ၸဵပ်းၵေႃႈ ၵူဝ်တၢႆဢႃႈ။ ပေႃးၵူဝ်တၢႆၵေႃႈ ပွင်ႇဝႃႈၵူဝ်ၸဵပ်းဢႃႈ။ ပေႃးၵူဝ်တုၵ်ႉၶၵေႃႈ ၵူဝ်တၢႆဢႃႈ။ ပေႃးၵူဝ်တၢႆၵေႃႈ ၵူဝ်တုၵ်ႉၶ။ ပေႃးဢမ်ႇၶႂ်ႈလႆႈၸဵပ်းထႅင်ႈ ဢမ်ႇၶႂ်ႈလႆႈတုၵ်ႉၶထႅင်ႈၼႆၵေႃႈ ႁဝ်းလူဝ်ႇယွမ်းႁပ်ႉလႄႈ ဝၢင်းၵၼ်လႆႈ။ မၼ်းၶႂ်ႈမႃးၸိုဝ်ႈၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်းလူး တီႈၸၢင်ႈႁဵတ်းၸိုဝ်ႈလႃႈ။ ပေႃးယင်းတိုၵ်ႉပဵၼ်ၶွင်ႁဝ်းယူႇၼႆၵေႃႈ ႁဝ်းယင်းသေလၢႆမၼ်းယူႇ ဢၼ်ၸဵပ်း ဢၼ်တုၵ်ႉၶၼႆႉ ၶႂ်ႈလႆႈယူႇၼႃႇ ဢၼ်မၼ်းၸဵပ်း မၼ်းတုၵ်ႉၶၼႆႉ။ ၸိၼ်းၸႃးတူၺ်း ပေႃးႁဝ်းပဵၼ်တႆႇပဵၼ်ၼိူဝ်မႃး ႁဝ်းပေႃးလူဝ်ႇႁႃယႃၵိၼ်ဢဝ်လူး၊ ပေႃးလူဝ်ႇၼူတ်ႈပၼ်ဢဝ်ၼႄႇ၊ ပေႃးလူဝ်ႇၵိၼ်ပၼ် ပေႃးလူဝ်ႇဢဝ်ဢွၵ်ႇပၼ်ဢဝ်ၼႃႇ။ ယူႇယူႇ ပေႃးတွင်ႉၸဵပ်းမႃး ပေႃးဢမ်ႇထၢႆႇ ပေႃးလူဝ်ႇၵိၼ်ယႃ ႁႂ်ႈမၼ်းထၢႆဢဝ်လူး။ မႃးပွၵ်ႈထၢႆပူၼ်ႉတီႈပူၼ်ႉတၢင်း ပေႃးလူဝ်ႇၵိၼ်ယႃ ႁႂ်ႈမၼ်းၵိုတ်းဢဝ်ၼႃႇ။ မၼ်းသမ်ႉလီဢဝ်တီႈလႂ် ၶွင်ၸဵပ်း ၶွင်တုၵ်ႉၶလူင်ၸိူဝ်းၼၼ်ႉ။ ပေႃးဢမ်ႇၶႂ်ႈလႆႈယဝ်ႉၼႆၵေႃႈ ႁဝ်းၵေႃႈလူဝ်ႇဝၢင်းႁႂ်ႈလႆႈဝႃႈ မၼ်းဢမ်ႇၸႂ်ႈၵဝ် မၼ်းၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်း၊ မၼ်းဢမ်ႇမီးၸဵပ်းၼၼ်ႉ၊ မၼ်းဢမ်ႇမီးၸဵပ်း၊ ၸဵပ်းၼႆႉဢမ်ႇမီး၊ ၸဵပ်းၼႆႉဢမ်ႇမီးၵဝ်၊ ၵဝ်ၼႆႉဢမ်ႇမီးၸဵပ်း။ ႁဝ်းလူဝ်ႇႁတ်းဝၢင်းၸိူင်ႉၼၼ်ၼၼ်ႉၼႃႇ။ မၼ်းပဵၼ်ဢတ်ႉတ လေႃးၽလႄႈ မႃႇၼ ႁဵတ်းၵၢၼ်ၼႆႉတိၵ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ႁဝ်းၵေႃႈလီပူၼ်ႉၼႃႇ ဢၼ်ၸဵပ်းၼႆႉ။ ဢၼ်ၼႆႉ ႁဝ်းဝႃႈမႃးတွၼ်ႈၸဵပ်းၼႆႉၵေႃႈ ႁဝ်းဝႃႈမႃးတွၼ်ႈဝေႇတၼႃႇၼၼ်ႉၼႃႇ မၼ်းၶဝ်ႈၸႂ်ငၢႆႈလိူဝ်ၼႆၵေႃႈ ဢမ်ႇမီးသင်ထၢင်ႇဢႃႈ။ ႁဝ်းၵေႃႈဝူၼ်ႉတူၺ်းလီလီဢႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ပေႃးႁဝ်းထွမ်ႇယိၼ်းတူၺ်းၼႆႉ ဢသင်မၼ်းၼမ်ၼႃႇ၊ ဢၼ်လႂ်ပဵၼ်ရုပ်ႈ ဢၼ်လႂ်ပဵၼ်ဝိၺ်ႇၺၢၼ်ႇ ဢၼ်လႂ်ပဵၼ်ဝေႇတၼႃႇ ဢၼ်လႂ်သမ်ႉပဵၼ်သၺ်ႇၺႃႇ ဢၼ်လႂ်ပဵၼ်သင်ႇၶႃႇရၼႆႉ ႁဝ်းၵၢင်ႈဢႃႈ။ ႁဝ်းၵၢင်ႈဝႃႈ မၼ်းတေဢဝ်သင်တႄႉ တြႃးၼႆႉ တေဢဝ်ဢၼ်လႂ်တႄႉ။ ဢၼ်ၼႆႉၵေႃႈ သမ်ႉလႅင်းႁႂ်ႈမၼ်းၶဝ်ႈၸႂ်ၼႆႉ။ ပေႃးႁဝ်းမႃးတီႈတူဝ်ၵေႃႈ ပေႃးႁဝ်းပွင်ႇတီႈတူဝ်ၵေႃႈ ႁဝ်းလူဝ်ႇဝၢင်းတူဝ်ၵၼ်ၼႃႇ၊ ပေႃးပွင်ႇတီႈၸႂ်ၵေႃႈ လူဝ်ႇဝၢင်းၸႂ်ၵၼ်ၼႃႇ၊ ပေႃးပွင်ႇတီႈၸဵပ်း လူဝ်ႇဝၢင်းၸဵပ်းၵၼ်ၼႃႇ။ မၼ်းၵႂႃႇယၢပ်ႇသင်။ ၵမ်းၼႆႉ ထိုင်တီႈသုတ်းမႃးၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ပေႃးတေဝႃႈတႄႉ ဝၢႆးလင်မႃးၼႆႉ ၸင်ႇတေႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵွပ်ႈပိူဝ်ႈထမ်းၼႆႉ မၼ်းယင်းပႆႇတဵမ် 84,000 တိူဝ်ႉလူး ပေႃးတေဝႃႈတႄႉတႄႉ ၸင်ႇဝႃႈမၼ်းပဵၼ် သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇၼၼ်ႉ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းဢမ်ႇတဵင်ႈ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶ။ ယႃႇပေမုင်ႈမွင်းသူးတွင်း သင်ႇၶႃႇရၼႆႉ၊ ယႃႇပေထၢင်ႇတႆႇထၢင်ႇၼိူဝ်၊ ယႃႇပေၸႂ်တိတ်းတႆႇတိတ်းၼိူဝ်၊ ယႃႇပေထၢင်ႇၵေႃႉၼႆႉထၢင်ႇၼၼ်ႉ၊ ယႃႇပေထၢင်ႇဝႃႈ မၼ်းတေလီလိူဝ်ၼႆ ထၢင်ႇတၢင်းၼႃႈၼၼ်ႉ။ ၸၢတ်ႈၼႆႉ ႁဝ်းပေႃးပဵၼ်ၸိူင်ႉၼႆ ၸၢတ်ႈၼႃႈမႃး ႁၢႆႉလိူဝ်ၼႆထႅင်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢၼ်ႁဝ်းထၢင်ႇၼၼ်ႉၼႃႇ မၼ်းပဵၼ်သင်ႇၶႃႇရဝႃႈ။ ဢၼ်ႁဝ်းထၢင်ႇယႂ်ႇတၢင်းၼႃႈၼၼ်ႉ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ၼႆႉ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းထၢင်ႇယႂ်ႇတၢင်းၼႃႈဝႃႈ။ မၼ်းႁဵတ်းသင်ၵေႃႈယဝ်ႉ မၼ်းမုင်ႈမွင်းဝႃႈ မၼ်းတေလီဝႃႈတၢင်းၼႃႈၼၼ်ႉ။ ႁဵတ်းတၢင်းတႃႇၼၵေႃႈလီ သီႇလၵေႃႈလီ သမထၵေႃႈလီ ၸိူင်ႉၼႆ မၼ်းမုင်ႈမွင်းဝႃႈ တၢင်းၼႃႈၼႆႉ မၼ်းတေလီဝႃႈ။ ၵူၺ်းဝႃႈ ဢၼ်တီႈမၼ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ် ႁဵတ်းသင်မၼ်းသမ်ႉမိူၼ်ၸႂ်ၼႆႉ ဢၼ်ၼႆႉ ၶုၼ်သဵတ်ႈၸႃး ၶုၼ်ဢိၼ်း မႃးထၢမ်ၽြႃးပုတ်ႉထၸဝ်ႈႁဝ်း ၵွပ်ႈပိူဝ်ႈသင်ၼႆ မၼ်းမိူၼ်ၸႂ်လႃႇ။ ၵွပ်ႈပိူဝ်ႈတၼ်ႇႁႃႇ လွင်ႈတၢင်းယွၼ်းလႄႈ လွင်ႈတၢင်းႁဵတ်းၼႆႉ မၼ်းမိူၼ်ၵၼ်ဝႃႈ။ ႁဵတ်းမဵဝ်းၼိုင်ႈ သမ်ႉယွၼ်းမဵဝ်းၼိုင်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ။ ၵွပ်ႈပိူဝ်ႈဢၼ်တၢင်းႁဵတ်းလႄႈ တၢင်းဢၼ်မၼ်းတေၵႂႃႇၼႆႉ မၼ်းထုၵ်ႇၵၼ်လူး။ သမ်ႉႁဵတ်းၵၢၼ်ၽိတ်းၵုသူဝ်ႇ ဢၵုသူဝ်ႇယူႇ ႁဵတ်းၵၢၼ်လီသူ သမ်ႉမႃးယွၼ်းႁႂ်ႈပဵၼ်ၵူၼ်းလီၽီမျၢတ်ႈၵေႃႈ မၼ်းတေၵႂႃႇပဵၼ်လႆႈ။ မၼ်းၵေႃႈႁူႉဝႃႈ မၼ်းတေလူင်းတၢင်းတႂ်ႈၼႆႉ။ ပေႃးၶႂ်ႈပဵၼ်မဵဝ်းႁိုဝ်ၵေႃႈ မၼ်းမီးသဵၼ်ႈတၢင်းႁိုဝ်လိူဝ်ၵေႃႈလူး။ ပေႃးၶႂ်ႈယွၼ်းၵႂႃႇၼႃႇရၢႆးၼႆတႄႉၵေႃႈ မၼ်းလူဝ်ႇယၢပ်ႇႁဵတ်းၽိတ်းတိၵ်းတိၵ်းဢႃႈ မၼ်းတိုၼ်းမိူဝ်းဢႃႈ။ ပေႃးႁဵတ်းၽိတ်းသိၼ်ၽိတ်းထမ်းၵေႃႈ မၼ်းတိုၼ်းလူင်းမိူဝ်းမၢၼ်ႇမၢၼ်ႇ။ ပေႃးၶႂ်ႈၶိုၼ်းၵိူတ်ႇပဵၼ်ၵူၼ်းလီ ၽီမျၢတ်ႈၶိုၼ်းၼႆၵေႃႈ ႁဝ်းလူဝ်ႇမီးသိၼ်တိၵ်းတိၵ်း၊ ႁဝ်းလူဝ်ႇၶုၵ်းၸႂ်လႆႈသိၼ်တိၵ်းတိၵ်း။ ၵမ်မႃးလၢႆးၼႆႉ ဢမ်ႇၸႂ်ႈ သမ်ႉလူဝ်ႇလႆႈၶူၼ်ႉမႃးၶႆႈတူၺ်း ၼႂ်းသိၼ်ႁႃႈ ဢဝ်တင်ႈတႄႇသိၼ်ႁႃႈ သိၼ်ပႅတ်ႇ ဢသၢၵ်ႈမၼ်းသုင်လိူဝ်သိၼ်ႁႃႈၵေႃႈ ပဵၼ်သိၼ်ပႅတ်ႇၼၼ်ႉၼႃႇ၊ ဢသၢၵ်ႈသုင်လိူဝ်သိၼ်ပႅတ်ႇ ပဵၼ်သိၼ် 10 ၼၼ်ႉၼႃႇ၊ ဢသၢၵ်ႈသုင်လိူဝ်သိၼ် 10 ၼၼ်ႉၵေႃႈ ပဵၼ် 227 ၼၼ်ႉ။ ႁဝ်းသမ်ႉၶိုၼ်းလူဝ်ႇဝူၼ်ႉတူၺ်းသိၼ်ႁဝ်းဢႃႈ ၵမ်းၼႆႉ။ ႁဝ်းဝူၼ်ႉဝႃႈ ဢေႃႈ သိၼ်ၵဝ်ၼႆႉ ၸွင်ႇမၼ်းၸိုၼ်ႈၼႃႇ ဢမ်ႇၸိုၼ်ႈၼႃႇ၊ ၸွင်ႇမၼ်းလူႉၼႃႇ ဢမ်ႇလူႉၼႃႇ သိၼ်ၵဝ်ၼႆႉ ဝၼ်းမိူဝ်ႈၼႆႉ သတ်းမူၵ်ႉပူၵ်ႇမူၵ်ႉမႄးတင်းမူတ်းၼႆႉ ၸွင်ႇၵဝ်ဢဝ်တၢႆၼႆႉ။ ဢေႃႈ မိူဝ်ႈၼႆႉ ဢမ်ႇမီးလႆႈဢဝ်တၢႆႁႂ်ႈၵေႃႉ ဢမ်ႇဢဝ်တၢႆႁႂ်ႈတူဝ်။ ဢၼ်ၼႆႉ သိၼ်ပႃႇၼႃႇတိပႃႇတႃႇၼႆႉ လွတ်ႈဢႃႈ။ သိၼ်ဢတိၼ်ႇၼႃႇတႃႇၼႃႇ မိူဝ်ႈၼႆႉၼႆႉ ၸွင်ႇၵဝ်ႁၼ်မၢၵ်ႇမႆႉပိူၼ်ႈၼႆႉ ၵဝ်ၵႂႃႇႁႃလၵ်ႉဝိတ်းမႃးလႄႈသင် ၵဝ်ဢမ်ႇလႆႈယွၼ်းၸဝ်ႈမၼ်း။ ႁၼ်သူၼ်ပိူၼ်ႈ ႁၼ်ပိူၼ်ႈမီးၽၵ်းမီးသင် ၸိူင်ႉၼႆ ႁဝ်းမိူဝ်းဝိတ်းမႃးၸိူင်ႉၼႆ ၸွင်ႇမၼ်းမီးယူႇၼႃႇ ဝူၼ်ႉတူၺ်းၼႆႉ ဢေႃႈ ဢမ်ႇမီး ဢမ်ႇမီးၵေႃႈလွတ်ႈဢႃႈ။ ၵႃႈၼႂ်းၵႃႇမေႇသုမိတ်ႉသႃႇၸႃႇရႃႇ ႁဝ်းၵႂႃႇႁၼ် ပေႃးၵူၼ်းၸၢႆးၵႂႃႇႁၼ်ၵူၼ်းယိင်း ၵူၼ်းယိင်းသမ်ႉၵႂႃႇႁၼ်ၵူၼ်းၸၢႆး ပေႃးၵႂႃႇႁၼ်ပိူၼ်ႈႁၢင်ႈလီ ၸွင်ႇႁဝ်းမီးၸႂ်ႁၵ်ႉပိူၼ်ႈၼႃႇ။ ဢၼ်ႁဝ်းမီးၸဝ်ႈဢဝ်ၼႃႇ ႁဝ်းဝႃႈၼေႃႈ။ ပေႃးပဵၼ်ဝၢဝ်ႇပဵၼ်သၢဝ်ပဵၼ်မဵဝ်းၼိုင်ႈ ၵူၺ်းဝႃႈ ပေႃးမီးၼႃႈႁေႃတေႃႇႁိူၼ်းယဝ်ႉၼႆၵေႃႈ ၵူၼ်းၸၢႆးၵေႃႈယဝ်ႉ ပေႃးၵႂႃႇႁၼ်ၵူၼ်းယိင်းႁၢင်ႈလီ သမ်ႉထုၵ်ႇၸႂ်ၼႆ ၸွင်ႇမၼ်းမီးၼႃႇ။ မႄႈယိင်းၵေႃႈယဝ်ႉ ပေႃးၵႂႃႇႁၼ်ၵူၼ်းၸၢႆး ပေႃးမၼ်းႁၢင်ႈလီၼႆ ၸွင်ႇႁဝ်းပေႃးၸႂ်ၼႃႇ။ ပေႃးမႃးဝူၼ်ႉတူၺ်း ဢေႃႈ မၼ်းမီး ႁဝ်းပေႃးၸႂ်တီႈႁဝ်းမီးယဝ်ႉ။ ဢၼ်ၼႆႉပွင်ႇဝႃႈ သိၼ်ၵႃႇမေႇသုမိတ်ႉသႃႇၸႃႇရႃႇၼႆႉ လွတ်ႈဢႃႈ။ သိၼ်မုသႃႇဝႃႇတႃႇၼၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းလႆႈပႅတ်ႉလႆႈလႅၼ်ၽႆးၽွင်ႈ ႁိုဝ်ပၼ်ပေႃးလႆႈသုမ်းယွၼ်ႈႁဝ်းၼႆႉ မီးယူႇၼႃႇ။ ၶေႃႈတီႈၼိုင်ႈ။ ၵမ်းၼႆႉ ၶေႃႈတီႈသွင်ၼႆႉၼႆႉ ၵမ်းမၼ်းႁဝ်းလႆႈလၢတ်ႈပႅတ်ႈပိူၼ်ႈၼၼ်ႉ ဢၼ်ၶႃႉၶၢႆ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်းၼႆႉ သေႃႇသူၼ်းႁႂ်ႈပိူၼ်ႈပေႃးလႆႈၽိတ်းလႆႈထဵင်ၵၼ်ၼႆႉ ၸွင်ႇမၼ်းမီးၼႃႇ ဢမ်ႇမီး။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉ ႁဝ်းယူႇၸွမ်းႁိူၼ်းႁဝ်းၼႆႉ ၸွင်ႇႁဝ်းလၢတ်ႈၵႂၢမ်းႁၢႆႉၵႂၢမ်းၸၢမ်း ၸွင်ႇႁဝ်းလၢတ်ႈၵႂၢမ်းပဵၼ်တေႃးသ ႁႂ်ႈလုၵ်ႈႁႂ်ႈလၢၼ်ႁဝ်း ႁႂ်ႈၵူၼ်းႁိမ်းႁွမ်းႁဝ်းၼႆႉ ပေႃးၸႂ်လမ်ယွၼ်ႈ ၸႂ်လမ်ယွၼ်ႈႁဝ်းၼႆႉ ၸွင်ႇမၼ်းမီးၼႃႇ။ ပေႃးဢမ်ႇမီးၵေႃႈလွတ်ႈဢႃႈ။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉ ၸွင်ႇႁဝ်းလၢတ်ႈယူႇၼႃႇ ၵႂၢမ်းလဵၼ်ႈၵႂၢမ်းလေႃႇ ၵႂၢမ်းတီႈမၼ်းမီးၼမ်ႉမီးတူဝ်ၼႆႉ မီးပရယူတ်ႇၸၼသင်ၼႆႉ ၸွင်ႇမီးယူႇၼႃႇ။ မၼ်းမီး။ ပေႃးမၼ်းမီးၼႆ လွတ်ႈဢႃႈ မုသႃႇဝႃႇတႃႇၼၼ်ႉ။ ၵမ်းၼႆႉ သုရႃႇမေႇရယမၸ်ႉၸပမႃႇ ၼႂ်းဝၼ်းမိူဝ်ႈၼႆႉ ၸွင်ႇႁဝ်းလႆႈၵိၼ်လဝ်ႈၵိၼ်ယႃႈၼႃႇ ၵိၼ်ၽိၼ်ႇယူႇၼႃႇ ၼႂ်းဝၼ်းမိူဝ်ႈၼႆႉ ပေႃးမႃးဝူၼ်ႉတူၺ်း ဢေႃႈ ဢမ်ႇမီး။ ပေႃးပဵၼ်ၸိူင်ႉၼၼ်ၵွၼ်ႇၼႃႇ ဢၼ်ဝႃႈသိၼ် သိၼ်ဢၼ်ဝႃႈၼၼ်ႉ တီႈလႆႈမၼ်ႈဝူၼ်ႉယူႇ ၵူႈဝၼ်း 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 ၵူႈဝၼ်းဝႃႈ မၼ်းၸင်ႇတေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းဝႃႈ ငၢႆႈငၢႆႈၼႃႇ။ မၼ်းဢမ်ႇၸႂ်ႈၶွင်ငၢႆႈတႄႉတႄႉ တႃႇတေႁႂ်ႈမၼ်းၸိုၼ်ႈပွတ်ႈၶၢဝ်သႂ် ၼႂ်းသိၼ်သီႇလၼႆႉ။ ၵမ်းၼႆႉ လွင်ႈလူႇလွင်ႈတၢၼ်း လႄႈ လေႃးၸွမ်းသိၼ်ၼႆႉ သိၼ်ပႅတ်ႇၸိူဝ်းၼၼ်ႉၼႆႉ မၼ်းၵေႃႈဢွၼ်ႁဝ်းပဵၼ်ၵူၼ်း။ ပေႃးဢသၢၵ်ႈလိူဝ်ယႂ်ႇၼၼ်ႉ ထၢင်ႇၵေႃႈဢွၼ်ႁဝ်းၵႂႃႇပဵၼ်တေႇဝပုတ်ႉတေႇဝရႃႇၼၼ်ႉၼႃႇ။ ပေႃးႁဝ်းႁဵတ်းသမထလႆႈ သမထၼႆႉၵေႃႈ ႁဝ်းၵေႃႈသမ်ႉ ဝႃႈယူႇမိူင်း ရူႇပၽူမ်ႇ ဢရူႇပၽူမ်ႇၼၼ်ႉၼႃႇ။ ပေႃးဝႃႈႁဵတ်းသမထၼႆႉ မၼ်းလူဝ်ႇလႆႈမီးၽူဝ်မီးမေး ၶဝ်ႈထိူၼ်ႇၶဝ်ႈပႃႇၵႂႃႇ ႁဵတ်းယႃႇသေႇယႃႇႁၢၼ်း သၢင်ႈသမထ 40 ၵေႃႈႁဵတ်းၵႂႃႇၵေႃႈလႆႈၵႂႃႇ။ ပေႃးယင်းတိုၵ်ႉမီးၽူဝ်မီးမေးယူႇ ယၢပ်ႇ တႃႇမၼ်းတေႁဵတ်းလႆႈၼႆႉ သမထၼႆႉ ႁဵတ်းယၢပ်ႇ။ ၵွပ်ႈပိူဝ်ႈဢသၢၵ်ႈမၼ်းသုင် ၼႂ်းရူႇပႃႇ ဢရူႇပႃႇၼၼ်ႉ ၵွပ်ႈပိူဝ်ႈမၼ်းလူဝ်ႇလႆႈမီးၽူဝ်မီးမေးၼၼ်ႉၼႃႇ။ ၵွပ်ႈပိူဝ်ႈၼႂ်းရူႇပၽူမ်ႇ ဢရူႇပၽူမ်ႇၼႆႉ မၼ်းလူဝ်ႇမီးၸႂ်ၽူဝ်ၸႂ်မေးလူး။ ဢသၢၵ်ႈၼႂ်းလေႃးၵီႇၵေႃႈ ႁဝ်းဝႃႈ ၼႂ်းလေႃးၵုတ်ႉတရႃႇတႄႉ ဢသၢၵ်ႈသုင်လိူဝ်။ တႄႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းငၢႆႈ။ ႁဝ်းၵေႃႈမီးၽူဝ်မီးမေးလႆႈယူႇ။ ပိူၼ်ႈထိုင် သေႃးတႃႇပတ်ႉတိၽူဝ်ႇ သတၵႃႇမိၽူဝ်ႇၵေႃႈ ယင်းမီးလုၵ်ႈမီးမေးလႆႈယူႇ။ ၵူၺ်းၵႃႈ မီးၵေႃႈ မၼ်းပဵင်းပေႃးတီႈႁဝ်းမီးၼၼ်ႉၼႃႇ။ ၵူၺ်းၵႃႈ ပေႃးပူၼ်ႉၼိူဝ်သေၼၼ်ႉၵႂႃႇ ပေႃးပဵၼ်ဢၼႃႇၵႃႇမီႇရႁၼ်းတႃႇၵႂႃႇၵေႃႈ ဢၼ်ၼၼ်ႉတႄႉ ဢမ်ႇလူဝ်ႇမီးၽူဝ်မီးမေးဢႃႈ။ ၼၼ်ႉၵေႃႈ ပဵၼ်ထၢင်ႇသၢင်ႈၼိုင်ႈ။ တႄႇဝႃႈ လၢႆးၵၢၼ်ဝိပသ်သၼႃႇၼႆႉ ပေႃးဝႃႈတႄႉမၼ်းပဵဝ် ၼႂ်းလူၵ်ႈလေႃးၵ မၼ်းၵေႃႈႁဵတ်းတဵမ်ထူၼ်ႈ၊ ၼႂ်းလေႃးၵုတ်ႉတရႃႇၼႆႉၵေႃႈ မၼ်းၵေႃႈတဵမ်ထူၼ်ႈ။ ၵွပ်ႈပိူဝ်ႈသင်ၼႆ ၵူၼ်းဢၼ်ႁဝ်းတီႈမီး ဢၼ်ႁဝ်းမီးတႄႉၼႃႇ ႁေႃတေႃႇႁိူၼ်းၼႆႉ မၼ်းၵေႃႈသမ်ႉလႆႈၸွႆႈသႃႇသၼႃႇၼၼ်ႉၼႃႇ။ ၼင်ႇႁိုဝ်သႃႇသၼႃႇ ပေႃးတေယိုၼ်းယၢဝ်းၵႂႃႇၼၼ်ႉ မၼ်းၵေႃႈသမ်ႉလူဝ်ႇလႆႈမီး ဢုပႃႇသၵ ဢုပႃႇသိၵႃႇ ၼင်ႇၵဝ်ႇ။ ပေႃးမီးဢုပႃႇသၵ ဢုပႃႇသိၵႃႇ လႆႈတြႃးၼႆတႄႉၵေႃႈ မၼ်းပေႃးလႆႈယၢပ်ႇယၢပ်ႇ မၼ်းတိုၼ်းႁူႉဢႃႈ ထုၵ်ႇ ဢၼ်လႂ်ထုၵ်ႇ ဢၼ်လႂ်မႅၼ်ႈ ဢၼ်လႂ်ထုၵ်ႇတီႈၸွႆႈ ဢၼ်လႂ်ထုၵ်ႇတီႈဢမ်ႇၸွႆႈ ဢၼ်လႂ်ထုၵ်ႇတီႈပၼ်ႁႅင်း ဢၼ်လႂ်ထုၵ်ႇတီႈဢမ်ႇပၼ်ႁႅင်းၼႆႉ မၼ်းလူဝ်ႇသွၼ်ဢႃႈ မၼ်းပေႉတူဝ် မၼ်းႁဵတ်းၽိတ်းဢဝ်လူး မၼ်းပဵၼ်ၸိူင်ႉၼၼ် မၼ်းသၵ်ႉသႃႇၸိူင်ႉၼၼ်။ ၸွင်ႇဝႃႈ ပေႃးႁဵတ်းသမထၼႆႉၵေႃႈ ဢူတ်းၵေႃႈဢူတ်း ယႃႇပေၵႂႃႇယူႇထိူၼ်ႇယူႇပႃႇႁင်းၵူၺ်း ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၸၢင်ႈၵမ် ၸုမ်ႈပူၵ်ႇပေႃးဢွၵ်ႇႁူဝ် ဢဝ်သတိ ဢဝ်သမႃႇထိၼမ်းၼႃႇ မီးၽူဝ်မီးမေး ပေႃးတၢႆၵေႃႈ သမ်ႉဝႃႈထၢင်ႇတေလႆႈၼိပ်ႉပၢၼ်ႇ သမ်ႉၸႂ်ႈၵႂႃႇပဵၼ်သင် ရူႇပ ဢရူႇပ ၵႂႃႇၶဝ်ႈ မၢင်ပွၵ်ႈ ပေႃးႁဵတ်းၶဵင်ႈၶဵင်ႈ မိူၼ်ၼင်ႇ တီႇဝိရိယယသေႇၼႆႉ ၵႂႃႇယူႇတီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ဢသၢၵ်ႈမီးယူႇ 80,000 ၵမ်ႇၽႃႇ။ မိူၼ်ၼင်ႇ ဢႃႇရယယသေႇ ဢုတၵယသေႇၼၼ်ႉၵေႃႈ ဢသၢၵ်ႈၶဝ်မီးယူႇ 42,000 ၵမ်ႇၽႃႇ 22,000 ၵမ်ႇၽႃႇ ၸိူင်ႉၼႆထႅင်ႈ ဢသၢၵ်ႈၶဝ်ယၢဝ်း။ ၵူၺ်းၵႃႈယၢဝ်းၼႆႉၵေႃႈ သမ်ႉပေႃးဢသၢၵ်ႈသုတ်းၼႆႉၵေႃႈ သမ်ႉတေလႆႈတူၵ်းလူင်းမႃးထႅင်ႈ ပဵၼ်ၸဝ်ႈမျၢတ်ႈၼႆႉၵေႃႈ ဢမ်ႇလိူဝ်ၶဝ်ဢႃႈ။ ၵွပ်ႈပိူဝ်ႈမၼ်းတိုၵ်ႉပဵၼ်သမထယူႇၼၼ်ႉလႄႈ မၼ်းၵေႃႈဢမ်ႇဢွၼ်ႁႂ်ႈပူၼ်ႉတုၵ်ႉၶလႆႈတႄႉ။ ပေႃးဝႃႈဝိပသ်သၼႃႇၼႆႉ မၼ်းၵေႃႈၵႂႃႇႁႃလွႆးလွႆးၼႂ်းလေႃးၵ တီႈႁဝ်းမီးပုၼ်ႈၽွၼ်းမႃးယဝ်ႉၼၼ်ႉၵေႃႈ ႁဝ်းၵေႃႈလႆႈတူၺ်းၵႂႃႇ ၵူၺ်းၵႃႈယႃႇပေပူၼ်ႉၶွပ်ႇပူၼ်ႉလႅၼ်ၵႂႃႇၼၼ်ႉၼႃႇ။ ၵၢၼ်ႁေႃၵၢၼ်ႁိူၼ်းႁဝ်း တီႈႁဝ်းမီးပုၼ်ႈၽွၼ်းမႃးၵေႃႈ ႁဝ်းၵေႃႈတေလႆႈလုမ်းလႃးတူၺ်းၵႂႃႇ တေႃႇထိုင်ပေႃးမၼ်းယဝ်ႉတီႈၵႂႃႇယဝ်ႉၼႆႉ ႁဝ်းၵေႃႈ ၵၢၼ်တြႃးႁဝ်းၼၼ်ႉၵေႃႈ ႁဝ်းၵေႃႈသမ်ႉလႆႈႁဵတ်းၸွမ်းၵႂႃႇ။ မၼ်းၵေႃႈႁဵတ်းၵႂႃႇၸွမ်းၵၼ်လႆႈၼၼ်ႉၼႃႇ။ ပွင်ႇဝႃႈ ဢၼ်ၼႆႉမၼ်းၶဵင်ႈပူၼ်ႉ ယၢၼ်းပူၼ်ႉ ပေႃးလၢႆးတၢင်းဝိပသ်သၼႃႇၼႆႉ ပေႃးလၢႆးသမထၼႆႉ မၼ်းၶဵင်ႈပူၼ်ႉၼႃႇၼၼ်ႉ မၼ်းတိုၼ်းဢဝ်ၽူဝ်ဢဝ်မေးၵႂႃႇယူႇႁင်းၵူၺ်း ယူႇၼႂ်းထိူၼ်ႇ ဢိုပ်းဢိုပ်းယၢပ်ႇယၢပ်ႇ တၢင်းၸၢင်ႉတုၵ်ႉၶၼၼ်ႉ။ မၢင်ပွၵ်ႈ ပေႃးၵတ်းမႃး ပေႃးၶၢဝ်းၵတ်းၼႆႉ သမ်ႉလွၼ်ႈၶူဝ်းၼႆႉၵေႃႈ မီးဢၼ်ၶဝ်ၸၢင်ႈၵၼ်ၼၼ်ႉ၊ ပေႃးၶၢဝ်းမႂ်ႇမႃး သမ်ႉဢွမ်ၾႆးသေၼႆႉၼႆႉ ယႃႇသေၶဝ်ႁဵတ်းတူဝ်ၼၼ်ႉၼႃႇ ၵွပ်ႈပိူဝ်ႈၶႃတူဝ်ၶႃၸႂ်ၼၼ်ႉၼႃႇ။ ၼၼ်ႉမၼ်းၶဵင်ႈပူၼ်ႉဝႃႈၼၼ်။ ၵေႃႈဢမ်ႇလီဝႃႈ ဢမ်ႇလႆႈဝႃႈ ၶဵင်ႈပူၼ်ႉၵေႃႈ မၼ်းဢမ်ႇလႆႈဝႃႈ တြႃး ပေႃးယၢၼ်ပူၼ်ႉတီႈၵေႃႈ သမ်ႉဢမ်ႇလႆႈၼင်ႇၵဝ်ႇဝႃႈ တြႃးၵေႃႈ မၢင်ၵေႃႉၼႆႉ ႁဵတ်းမိူၼ်မိူင်းၵလႃးၼႆႉ ႁဵတ်းႁၢင်ႈမိူၼ်မႃ ၵၢၼ်ၼႆႉၵေႃႈ ႁွင်ႉမိူၼ်မႃဝႃႈ ပေႃးထိုင်ၵိၼ် ၵိၼ်ၶဝ်ႈၵေႃႈ ဢမ်ႇၵိၼ်ၼႂ်းဝၢၼ်ႈၼႃႇ ႁႂ်ႈပိူၼ်ႈထွၵ်ႇၼႆၵေႃႈ လႄႇၵိၼ်မိူၼ်မႃၵေႃႈမီး ႁဵတ်းႁၢင်ႈမိူၼ်ဝူဝ်းၵေႃႈမီး ၶဝ်ဝႃႈမၼ်းမႅတ်ႈၼႃႇ ဝႃႈၼၼ် ၸၢင်ႉသေၼႃႇ။ ပေႃးမႃးထၢမ်ၽြႃးပုတ်ႉထၸဝ်ႈဝႃႈ ပဵၼ်ၸိူင်ႉၶႃႈၸၢင်ႉသေၼႆ ၸွင်ႇမၼ်းမႅတ်ႈ မႂ်းယႃႇပေထၢမ်ၵဝ် ၵဝ်ဢမ်ႇၶႂ်ႈလၢတ်ႈ ၼႆဝႃႈ။ မၼ်းပဵၼ်သင် ၸဝ်ႈလၢတ်ႈပၼ်ဢိတ်းၼိုင်ႈလေႃႈ ၼႆဝႃႈ။ ၼိုင်ႈပွၵ်ႈၵေႃႈ ယႃႇပေထၢမ် ၼႆဝႃႈ။ ပေႃးထိုင်သၢမ်ပွၵ်ႈမႃးၵေႃႈ ပေႃးပဵၼ်ၸိူင်ႉၼႆ ႁႂ်ႈမႂ်းထွမ်ႇလီ။ ပေႃးမႂ်းႁဵတ်းႁၢင်ႈမႃ ႁဵတ်းဝႅပ်ႇမိူၼ်မႃၼႆ ပေႃးမႂ်းတၢႆၼႆ မႂ်းတေၵၢႆပဵၼ်မႃ ၵိူတ်ႇၶိုၼ်းပဵၼ်မႃၶိုၼ်းဝႃႈ။ ပေႃးမႂ်းႁဵတ်းႁၢင်ႈဝူဝ်းႁၢင်ႈၵႂၢႆး ႁဵတ်းဢၸၢင်ႈမိူၼ်ဝူဝ်းမိူၼ်ၵႂၢႆးၼႆၵေႃႈ ပေႃးတၢႆၵႂႃႇ ၵၢႆပဵၼ်ဝူဝ်းပဵၼ်ၵႂၢႆး။ ဢဝ်မၼ်းတႅၵ်ႇႁႆႈဝႃႈ ၵွပ်ႈပိူဝ်ႈမၼ်းလႆႈႁၼ်ၽိတ်းဝႆႉ သၢင်ႇမၼ်းသွၼ်ၽိတ်းဝႆႉၼၼ်ႉၼႃႇ။ ပေႃးၶႂ်ႈမႅၼ်ႈၼႆ ယႃႇပေႁဵတ်းမိူၼ်ၵူၼ်းဝႃႈ ႁဵတ်းမိူၼ်ဝူဝ်းမိူၼ်ၵႂၢႆး။ ဝူဝ်းၵႂၢႆးၼႆႉ မၼ်းၵိၼ်ၼိူဝ်ႉၵိၼ်ပႃလူး ၵိၼ်ယိူဝ်ႇၵိၼ်ယၢၵ်ႇၵူၺ်းလူး။ မႃဢၼ်ဝႃႈၼႆႉ မၼ်းဢမ်ႇၵိၼ်ၶဝ်ႈမိူၼ်ၵူၼ်းလူး။ ပိူၼ်ႈဝိုတ်ႉလူင်းလိၼ်ၵေႃႈ မၼ်းၵေႃႈၵိၼ်လႆႈဢႃႈ။ ၵၢၼ်မိူၼ်မႃ ႁွင်ႉမိူၼ်မႃ ဢၼ်ၼၼ်ႉမႅၼ်ႈဢေႃႈ ၼႆဝႃႈ။ သၢင်ႇမၼ်းသွၼ်ဝႆႉၸိူင်ႉၼၼ်ဝႃႈ။ ၽြႃးၸဝ်ႈႁဝ်းသမ်ႉဝႃႈ ၵူၼ်းငိူဝ်ႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉၼႃႇ။ ႁဵတ်းႁၢင်ႈမိူၼ်မႃ ႁဵတ်းဝႅပ်ႇမိူၼ်မႃၵေႃႈ ပေႃးတၢႆၵေႃႈ ၵၢႆပဵၼ်မႃၵူၺ်း။ ၵွပ်ႈပိူဝ်ႈၼိမိတ်ႈမၼ်းမီးမႃဝႆႉၼၼ်ႉၼႃႇ။ ႁဵတ်းႁၢင်ႈမိူၼ်ဝူဝ်းမိူၼ်ၵႂၢႆး ႁဵတ်းမိူၼ်ၼင်ႇဝူဝ်းၵႂၢႆးၼႆၵေႃႈ တၢႆၵႂႃႇ ၵၢႆပဵၼ်သင် ၵၢႆပဵၼ်ဝူဝ်းၵႂၢႆးၵူၺ်း။ ဢဝ်မၼ်းတႅၵ်ႇႁႆႈဝႃႈၵမ်းၼႆႉ ဢလူဝ်း ၼႆၵေႃႈ မၼ်းၵေႃႈ ယွမ်းထွမ်ႇတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ်မၼ်းယဝ်ႉၼႆၵေႃႈ မၼ်းၵေႃႈ ပရဝၼ ပဵၼ် ဢုပႃႇသၵ ဢုပႃႇသိၵႃႇ ၸၢင်ႈတိုဝ်းၵမ်တြႃး ဢမ်ႇႁိုင်ၼၢၼ်းၵေႃႈ လႆႈတြႃးၼင်ႇၵဝ်ႇ။ ပေႃးမၼ်းဝၢင်းတိတ်ႉထိ လွင်ႈတၢင်းႁၼ်ၽိတ်းမၼ်းယဝ်ႉၵေႃႈ ယင်းၸၢင်ႈလႆႈဝႃႈတြႃးၼၼ်ႉ။ ၵူၼ်းဢၼ်ယုမ်ႇၽိတ်းယုမ်ႇပိူင်ႇၸိူဝ်းၼၼ်ႉ ပေႃးဝႃႈဝၢင်းတၢင်းႁၼ်ၽိတ်းၸဝ်ႈၵဝ်ႇၵေႃႈ မေႃလႆႈဝႃႈတြႃး။ ၵူၺ်းၵႃႈ ၵူၼ်းဢၼ်မေႃလႆႈတြႃးၼႆႉ ၼိုင်ႈ ဢဝ်ၽႃႇတိၼ်ၽြႃးပုတ်ႉထၸဝ်ႈဢွၵ်ႇလိူတ်ႈ၊ သွင်မႃးၼႆႉ ယႃႉသင်ႇၶႃႇတႅၵ်ႇပဵၼ်သွင်၊ သၢမ်မႃး ၶႃႈပေႃႈ၊ သီႇမႃး ၶႃႈမႄႈ၊ ႁႃႈမႃး ၶႃႈၸဝ်ႈရႁၢၼ်းတႃႇ။ ပိူၼ်ႈႁွင်ႉ ဢၼၼ်ႇတရိယၵမ်ႇ ႁႃႈဢၼ်ၼႆႉ ပေႃးၵႂႃႇတိူဝ်ႉတႄႉ ဢမ်ႇပဵၼ်လႆႈဢေႃႈ။ ဢရိယႃႇၵေႃႈ ဢမ်ႇပဵၼ်လႆႈ။ လိူဝ်သေတေပဵၼ် ပၸ်ႉၸေၵပုတ်ႉထ ဢၼ်လဵဝ်ၵူၺ်း။ လိူဝ်သေၼၼ်ႉၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်သဵင်ႈသဵင်ႈဢႃႈ။ ဢၼ်ၼႆႉၵေႃႈ ပဵၼ်သိုဝ်ႈၵေႃႈယဝ်ႉယဝ်ႉ ဢၼ်ႁဝ်းမႃးၼင်ႈၸၢင်ႈတိုဝ်းၵမ်တြႃးၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈပႅတ်ႇယဝ်ႉၼႆၵေႃႈ ၼင်ႇႁိုဝ်ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ် ဝၢင်းၸဵပ်းႁိုဝ်လႆႈၼႆၵေႃႈ ပိူဝ်ႈပိူင်လူင်မၼ်းတေႁႂ်ႈဝၢင်းၸဵပ်းဢႃႈ ဝၼ်းမိူဝ်ႈၼႆႉ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇၼႃႇ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတႃႇ၊ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ၊ ထမ်းမီးႁႄႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႇ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႇၼႆႉ ပဵၼ်ဢၼတ်ႉတႃႇ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈၼိုင်ႈ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။